ၽၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယွၼ်းတွင်ႈတၵ်ႉမႂ်ႇသုင် ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်တင်းႁဝ်းၶႃႈ သွင်ၵေႃႉပီႈၼွင်ႉၼႆၶႃႈ ၶႃႈ ၵွင်တိပ်ႉၵႅဝ်ႈ လႄႈတင်း ၶမ်းၼၢႆးၶႃႈ။ ဢေႃႈၶႃႈ ၵေႃႈပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၶဝ်တေဢဝ်ၶေႃႈမုၼ်းမႃးလႅၵ်ႈလၢႆႈပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ ၵေႃႈတေမီးလၢၵ်ႇလၢႆးၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၵၼ်ဝႆႉတင်းလၢႆၽွင်ႈၼႆ တွင်ႈတၵ်ႉမႃးလႆႈၼႆၶႃႈဢေႃႈ။ တေႃႈလဵဝ်ၶႃႈၶဝ်ၵေႃႈ လၢႆႉဝႆႉတင်းသၢမ်တီႈၶႃႈၼေႃႈ ၵေႃႈတေမီးတီႈ ၾဵတ်ႉပုၵ်ႉၽဵတ်ႉၶွင်သွၼ်းႁဝ်းၶႃႈၶႃႈၼေႃႈ ယဝ်ႉၵေႃႈတေပဵၼ် သျၢၼ်းၼိဝ်း လႄႈ ဢီႈတင်း မႅပ်ႉရေႇတီႇဢူဝ်ႇၼႆၶႃႈ။ ၵေႃႈတွင်ႈတၵ်ႉၵၼ်ၶဝ်ႈမႃးလႆႈၼႆၶႃႈဢေႃႈ။ ၸူဝ်ႈၶၢဝ်းၼႆႉၵေႃႈ တေပဵၼ်ၶၢဝ်းယၢမ်းပီႈၼွင်ႉႁဝ်းၶႃႈ ႁဵတ်းၵၢၼ်ၼႆလႄႈ သင်ၸိူင်ႉဝႃႈ ႁဵတ်းၵၢၼ်မႃးယဝ်ႉၵေႃႈ မႃးႁပ်ႉထွမ်ႇႁႂ်ႈပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၶႃႈ ၶႃႈ ၵေႃႈ ဢွၼ်တၢင်းသုတ်းတႄႉၵေႃႈ တေယွၼ်းႁႂ်ႈၶမ်းမၢႆၶႃႈၼေႃႈ လၢတ်ႈၼႄဝႃႈ ႁဝ်းၶႃႈတေမႃးဢုပ်ႇဢူဝ်း ႁူဝ်ၶေႃႈၵဵဝ်ႇလူၺ်ႈလွင်ႈသင် ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ၵေႃႈတွင်ႈတၵ်ႉမႂ်ႇသုင်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈမိူဝ်ႈၼႆႉတႄႉၵေႃႈ ႁဝ်းၶႃႈႁၢင်ႈႁႅၼ်းမႃး ၶေႃႈမုၼ်းၶႃႈၼေႃႈ။ ၶေႃႈမုၼ်းၵေႃႈလႆႈဝႃႈပဵၼ်လွင်ႈတူင်ႉၼိုင်ၶွင်ၸုမ်းၵပ်းသၢၼ်လွင်ႈလၢင်းယိင်းတႆးႁဝ်းၼႆၶႃႈၼေႃႈ ၸုမ်းသွၼ်းႁဝ်းၶႃႈၼေႃႈ။ ၵေႃႈၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉၼႆႉ တေမီးဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းလုမ်ႈၾႃႉၼႆၶႃႈၼေႃႈ။ ၶႃႈ ၵေႃႈတေပဵၼ်ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ဢၼ်တေမႃးၼႆႉၼႆၶႃႈၼေႃႈ။ ဢိင်ဢဝ်တိုဝ်ႉတၢင်း တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ မီးလွင်ႈတူင်ႉၼိုင်ၼၼ်ႉၶႃႈၼေႃႈ ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်း တေမီးလွင်ႈတူင်ႉၼိုင်လၢႆယၢင်ႇလၢႆမဵဝ်းၶႃႈၼေႃႈ။ ယဝ်ႉၵေႃႈတေမီးလွင်ႈတူင်ႉၼိုင် ဢၼ်တေၸၢင်ႈႁႂ်ႈပီႈၼွင်ႉၶဝ်လႆႈၶဝ်ႈႁူမ်ႈတူင်ႉၼိုင်ပႃးၸွမ်းၼႆလႄႈ ႁဝ်းၶႃႈၵေႃႈ လႆႈမႃးပၼ်ၶေႃႈမုၼ်းဝၼ်းမိူဝ်ႈၼႆႉၼၼ်ႉၶႃႈၼေႃႈ။ ၵူၺ်းၵႃႈလႄႈၵေႃႈ ႁဵတ်းႁိုဝ်ၵေႃႈလီ ၵွၼ်ႇတီႈႁဝ်းၶႃႈတေၵႂႃႇတူၺ်းဝႃႈ လွင်ႈတူင်ႉၼိုင်ၸုမ်းသွၼ်းႁဝ်း တေမီးသင်လၢႆလၢႆၼၼ်ႉ လႄႈၵေႃႈ ႁဝ်းၵႂႃႇတူၺ်းဝႃႈ မိူဝ်ႈၵီႈတီႈၶႃႈလၢတ်ႈၵႂႃႇဝႃႈ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်း ဢၼ်ဝႃႈၼႆႉ မၼ်းပဵၼ်ဢီႈသင်ၼၼ်ႉၶႃႈၼေႃႈ။ ဢေႃႈ ယဝ်ႉၵေႃႈမၼ်းပဵၼ်မႃးၸိူင်ႉႁိုဝ်ၼႆ ႁဝ်းၵေႃႈတူၺ်းပိုၼ်းပဵၼ်မႃးမၼ်းပႃးၼၼ်ႉၶႃႈၼေႃႈ ဝႃႈ ၶႃႈ ပိုၼ်းပဵၼ်မႃးမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈတူၺ်းတူၺ်းၶႃႈ။ ဢေႃႈၶႃႈ ပေႃးဝႃႈဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉၶႃႈၼေႃႈ ၵေႃႈတေပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆၶႃႈၼေႃႈ။ ႁဵတ်းသင်လႄႈ လႆႈပဵၼ်မႃးဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆတႄႉၵေႃႈ မိူဝ်ႈပီ 1960 ၼၼ်ႉၶႃႈၼေႃႈ တေမီးၼၢင်းယိင်းသၢမ်ၵေႃႉပီႈၼွင်ႉၶႃႈၼေႃႈ ၶဝ်ၶဝ်ႈႁူမ်ႈပႃးၼႂ်းၵၢၼ်တူင်ႉၼိုင်ၵၢၼ်မိူင်း ၵၢၼ်သၢၼ်ၶတ်း ၸဝ်ႈသိုၵ်း သိုၵ်းၸဝ်ႈဢႃႇၼႃႇ ၸိူဝ်းၼႆႉၶႃႈၼေႃႈ။ လႄႈ ၵၢၼ်ႁဵတ်းသၢင်ႈၶွင်ၶဝ်ၼႆႉ ပဵၼ်ဢၼ်လိုဝ်းလင် လႄႈ ပဵၼ်ႁဵတ်းႁႂ်ႈၵူၼ်းႁူႉၼမ်မႃးတႄႉတႄႉ တႄႇဢဝ်တႄႇမိူဝ်ႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈၵဵဝ်ႇလူၺ်ႈလွင်ႈၼႆႉၶႃႈၼေႃႈ ၵေႃႈမိူဝ်ႈဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 1960 ၼၼ်ႉၶႃႈ ၶဝ်ပီႈၼွင်ႉၵေႃႈလႆႈထုၵ်ႇလၵ်ႉလွမ်ႁဵတ်းႁၢႆႉၶႃႈႁႅမ်တၢႆၼႆၶႃႈဢေႃႈ။ လွင်ႈႁဵတ်းႁၢႆႉၶႃႈႁႅမ်တၢႆၶဝ်ပီႈၼွင်ႉၼႆႉ ပဵၼ်ၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇသိုၵ်း တူင်ႉတိုၼ်ႇမႃးတႄႉတႄႉၼႆၶႃႈ။ ၵူၼ်းတင်းၼမ်ဢွၼ်ၵၼ်တၢင်ႇမၢႆၶဝ်ပီႈၼွင်ႉဝႃႈ ပဵၼ်ၵၢပ်ႈမိူဝ်ႈဢမ်ႇၸၢင်ႈလိုမ်း Unforgettable Butterfly ၼႆသေ ၶဝ်ပီႈၼွင်ႉလႆႈပဵၼ်ၶိူင်ႈမၢႆၵၢၼ်သၢၼ်ၶတ်းလွင်ႈၶီႈၼဵၵ်းတဵၵ်းတဵင်ၼိူဝ်ၼၢင်းယိင်း လႄႈ လွင်ႈတူင်ႉၼိုင်တေႃႇသူႈတွၼ်ႈတႃႇၼၢင်းယိင်းၼႆသေ ဢဝ်မၵ်းမၼ်ႈဝၼ်း ထုၵ်ႇၶႅမ်တၢႆၶႃႈၼၼ်ႉ ပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်းၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼေႃႈ ၵေႃႈၼႂ်းၵႄႈဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ထိုင်ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉၵေႃႈ တေမီးဝၼ်း သူၼ်လႄႈသူၼ်ပဵၼ်လၢႆလၢႆဢၼ်ၶႃႈၼေႃႈ။ ၵေႃႈမိူၼ်ၼင်ႇ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉတႄႉၵေႃႈ တေပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်းၼႆၶႃႈ။ တေမီးဝၼ်းလမ်ႇလွင်ႈသင်ထႅင်ႈၼႆၼၼ်ႉတႄႉၵေႃႈ တေႁႂ်ႈၶမ်းမၢႆလၢတ်ႈပၼ်ဢိတ်းၼိုင်ႈၶႃႈၼေႃႈ။ ပေႃးဝႃႈဝၼ်းထီႉ 1 လိူၼ်တီႇသႅမ်ႇပႃႇၼႆႉၵေႃႈ တေပဵၼ်ဝၼ်းတေႃႇသူႈၵိုတ်းယိုတ်းတၢင်းပဵၼ်ဢဵတ်ႇလုမ်ႈၾႃႉၼႆသေ ပေႃးဝႃႈဝၼ်းထီႉ 6 လိူၼ်တီႇသႅမ်ႇပႃႇၶႃႈၼေႃႈ ၵေႃႈတေပဵၼ်ဝၼ်းၶွပ်ႈပီ လွင်ႈႁဵတ်းႁၢႆႉၸၢၼ်ႈတီႈမိူင်းမုၼ်ထရေႇၶႃႈၼေႃႈ ဢၼ်တီႈလုၵ်ႈႁဵၼ်းၸၼ်ႉၸွမ်ၼၢင်းယိင်း 14 ၵေႃႉၶႃႈၼေႃႈ ထုၵ်ႇၶႃႈတၢႆၶႃႈၼေႃႈ ယွၼ်ႉပိူဝ်ႈဝႃႈၶဝ်ႁူမ်ႈပႃးၼႂ်းၵၢၼ်တေႃႇသူႈတႃႇၼၢင်းယိင်းၼႆၶႃႈ။ ဝၼ်းလိုၼ်းသုတ်းတႄႉၵေႃႈ တေပဵၼ်ဝၼ်းထီႉ 10 လိူၼ်တီႇသႅမ်ႇပႃႇၶႃႈၼေႃႈ ၵေႃႈတေပဵၼ်ဝၼ်းသူၼ်လႄႈသူၼ်ပဵၼ်ၵူၼ်းၼႆၶႃႈ။ ၵေႃႈဢိင်ၼိူဝ်ဝၼ်းလမ်ႇလွင်ႈလၢႆလၢႆဢၼ်ၼႆႉသေ တင်းလုမ်ႈၾႃႉၸင်ႇလႆႈမၵ်းမၼ်ႈဝႃႈ တေဢဝ်ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ထိုင်ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉတႄႉၵေႃႈ တေပဵၼ်ဝၼ်း တူင်ႉၼိုင်တႃႇသၢၼ်ၶတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်းၼႆၶႃႈၼေႃႈ ၵေႃႈတေပဵၼ်ၶၢဝ်းတၢင်း 16 ဝၼ်းၼႆၶႃႈ။ ပေႃးဝႃႈၼႂ်းၶၢဝ်းတၢင်းလွင်ႈတူင်ႉၼိုင် 16 ဝၼ်းၼႆႉၼႆၵေႃႈ တေမီးလွင်ႈတူင်ႉၼိုင်လၢႆလၢႆဢၼ်ၼႆၶႃႈၼေႃႈ။ ၵေႃႈတေမီးၵူၼ်းႁဵတ်းသၢင်ႈဢွၵ်ႇမႃး ပဵၼ်တႅမ်ႈဝွၵ်ႈႁႃႉ တႅမ်ႈပပ်ႉႁႃႉ ယဝ်ႉၵေႃႈၸၼ်ႁၢင်ႈပႃးပွင်ၵႂၢမ်းၸိူဝ်းၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးၵၢၼ်ႁဵတ်းဢွၵ်ႇဝီႇတီႇဢူဝ်ႇ ၼၼ်ႉၵေႃႈ ဢွၵ်ႇဢွမ်လူမ်းရေႇတီႇဢူဝ်ႇ ၸိူဝ်းၼႆႉၵေႃႈမီးၼႆၶႃႈ။ ဢူဝ်ႇၶေႇ ဢူဝ်ႇၶေႇ ၶႃႈ ၵေႃႈလႆႈႁၼ်ဝီႇတီႇဢူဝ်ႇၵႂႃႇၶႃႈၼေႃႈ။ ၵေႃႈဝီႇတီႇဢူဝ်ႇၼႆႉတႄႉၵေႃႈ ၸွင်ႇပီႈၼွင်ႉၶဝ်တေႁူႉတႅမ်ႈၶႃႈၼေႃႈ ဝႃႈပဵၼ်ႁဝ်းၶႃႈသွင်ၵေႃႉ မိူဝ်ႈပူၼ်ႉမႃး 3 ပီၶႃႈၼေႃႈ။ ဢေႃႈ ယွၼ်ႉၼႆ ႁဝ်းၶႃႈတိုၵ်ႉဝႃႈ ပီႈၼွင်ႉၶဝ်ၸွင်ႇတေတွင်းၵႂႃႇ ဝႃႈပဵၼ်ႁဝ်းသွင်ၵေႃႉ မိူဝ်ႈပူၼ်ႉမႃး 3 ပီၼႆ။ ၵေႃႈလႅပ်ႈတေမိူၼ် လႅပ်ႈတေၶၢႆႉဢဝ်ၶႃႈၼေႃႈ မိူဝ်ႈလဵဝ်ႁဝ်းပၼ်ၶေႃႈမုၼ်းၶိုၼ်းဢဝ်လႄႈ။ ဢေႃႈၶႃႈ။ ဢေႃႈၶႃႈ ၵေႃႈဢိင်ၼိူဝ်ၶေႃႈမုၼ်းတီႈပႃးၵႂႃႇမိူဝ်ႈၵႆႈၶႃႈၼေႃႈ တီႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇၼေႃႈ။ ဢေႃႈ တီႈၼၼ်ႈၼႆႉ တေမီးၶေႃႈမုၼ်းတီႈဝႃႈ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်း ႁဵတ်းႁိုဝ်လႄႈပဵၼ်မႃး။ ၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ တေပႃးလွင်ႈတီႈဝႃႈ လွင်ႈတူင်ႉၼိုင် ၶႃႈ ၶၢဝ်းတၢင်း 16 ဝၼ်းၼၼ်ႉၶႃႈၼေႃႈ တွၼ်ႈတႃႇၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တွၼ်ႈတႃႇၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်ႈၼိူဝ်ၼၢင်းယိင်းၼႆၶႃႈၼေႃႈ ဢၼ်ၼႆႉတႄႉၵေႃႈ တေပဵၼ် ၸုမ်းတူင်ႉၼိုင် သုၼ်ႇလႆႈသုၼ်ႇပဵၼ် တွၼ်ႈတႃႇၼၢင်းယိင်းႁႃႉ ၸုမ်းလၢႆလၢႆတီႈၼႆႉၶႃႈၼေႃႈ ၸုမ်း ၶႃႈ တီႈၸၼ်ႉၵူႈမိူင်းမိူင်းၶဝ်ၼႆႉၵေႃႈ ဢွၼ်ၵၼ်တူင်ႉၼိုင်ၶႃႈၼေႃႈ။ ပေႃးဝႃႈထိုင်မႃးဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ဝၼ်းထီႉ 10 လိူၼ်တီႇသႅမ်ႇပႃႇၶႃႈၼေႃႈ ၶႃႈ ၶႃႈ တင်း 16 ဝၼ်းၼႆႉ တေဢွၼ်ၵၼ်တူင်ႉၼိုင် မၢင်ၸိူဝ်းၵေႃႈ တေႁဵတ်းၼင်ႁဵတ်းၸိူင်း မၢင်ၸိူဝ်းၵေႃႈ တေ တႅမ်ႈပွင်ၵႂၢမ်း တႅမ်ႈ ပွင်ၵႂၢမ်း ထၢႆႇၶႅပ်းႁၢင်ႈ ဝႃႈၸိူင်ႉၼၼ် မၼ်းၵေႃႈမီးၶႃႈၼေႃႈ။ တီႈၼႂ်းဝီႇတီႇဢူဝ်ႇ တီႈၼႄၵႂႃႇမိူဝ်ႈၵႆႈၼႆႉၵေႃႈ မၼ်းၵေႃႈမီးၶေႃႈမုၼ်းတင်းၼမ်ၼႆၶႃႈၼေႃႈ။ ၼၼ်ႉလႄႈ ဢိင်ၼိူဝ်တိုဝ်ႉတၢင်းဢၼ်ၼႆႉႁေ ၶိုၼ်းဢဝ်ၶေႃႈမုၼ်းမႃးၼႄပီႈၼွင်ႉႁဝ်းၶဝ် ယဝ်ႉထႅင်ႈၽၢႆႇထႅင်ႈတၢင်းၼိုင်ႈၵေႃႈ ၶႂ်ႈမႃးလၢတ်ႈၼႄ လွင်ႈတူင်ႉၼိုင်သွၼ်းၼႆၶႃႈၼေႃႈ။ သွၼ်းႁဝ်းၶႃႈၵေႃႈမိူၼ်ၵၼ်ၶႃႈၼေႃႈ။ လွင်ႈတူင်ႉၼိုင်တႃႇၶၢဝ်းတၢင်း 16 ဝၼ်းၼႆႉ ႁဝ်းၶႃႈၵေႃႈတေမီးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ တေႁႂ်ႈၵွင်တိပ်ႉလၢတ်ႈၼႄၶႃႈၼေႃႈ ဝႃႈႁဝ်းၶႃႈတေမီးလွင်ႈတူင်ႉၼိုင်သင်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈတေမီးၼႄၸိူင်းၶႃႈၼေႃႈ တေပဵၼ်ၸိူင်းတီႈႁဝ်းၶႃႈၶိုင်သၢင်ႈဢွၵ်ႇမႃး ဢိင်ၼိူဝ်တီႈပိူင်ပဵၼ်တႄႉ ၼႂ်းတူင်ႇဝူင်းႁဝ်းၶႃႈၼၼ်ႉၶႃႈၼေႃႈ။ ၵေႃႈတေၵဵဝ်ႇလူၺ်ႈလွင်ႈႁဵတ်းႁၢႆႉၸႃႉၶႃႈၼေႃႈ လွင်ႈႁဵတ်းႁၢႆႉၸႃႉႁႃႉ လွင်ႈဢၼ်တီႈၼႂ်းတူင်ႇဝူင်း လွင်ႈႁဵတ်းသၢင်ႈ လွင်ႈယုမ်ႇယမ် လွင်ႈၽိင်ႈထုင်း ၸိူဝ်းၼႆႉၼႆႉ မၼ်းမီးလွင်ႈတုမ်ႉတိူဝ်ႉၼိူဝ်ၼၢင်းယိင်းႁဝ်းၶႃႈၸိူင်ႉႁိုဝ်ၼႆၵေႃႈ ဢိင်ၼိူဝ်လွင်ႈပဵၼ်တႄႉသေၵေႃႈ မႃးၶိုင်သၢင်ႈႁဵတ်းဢွၵ်ႇၸိူင်းၶႃႈၼေႃႈ။ ၶႃႈ။ ၸိူင်းၼႂ်းပီ 2025 ၼႆႉတႄႉၵေႃႈ တေမီးၸိုဝ်ႈဝႃႈ ထုၵ်ႇမႅၼ်ႈယဝ်ႉႁိုဝ် ၼႆၶႃႈ။ ယဝ်ႉၵေႃႈ ၵွၼ်ႇတီႈႁဝ်းၶႃႈတေႁဵတ်းၸိူင်းၼႂ်းပီ 2025 ၶႃႈၼေႃႈ ႁဝ်းၶႃႈၵေႃႈလႆႈႁဵတ်းမိူဝ်ႈပီပူၼ်ႉမႃးၼႆႉ ၼိုင်ႈႁူဝ်ယူႇၼႆၶႃႈၼေႃႈ ၵေႃႈတေၸိုဝ်ႈဝႃႈ သင်ၸိူင်ႉဝႃႈ ၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ ၵမ်ႈၼမ်ၶႃႈၼေႃႈ ဢၼ်တီႈၶဝ်ႈမႃးတူၺ်း ယဝ်ႉၵေႃႈ ပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ။ ဢိင်ၼိူဝ်ၸိူင်းသင်ၸိူင်ႉဝႃႈၼႆႉၵေႃႈ တေဢိင်ၼိူဝ်လွင်ႈ ပေႃးဝႃႈတူၺ်းဢဝ်ၼႆၵေႃႈ တေဢိင်ဝႃႈ သင်ၸိူင်ႉဝႃႈ ဢၼ်ဝႃႈၼႆႉ သင်ဝႃႈႁဝ်းႁဵတ်းၸိူင်ႉၼႆ တေလီယဝ်ႉ ၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ႁဝ်းၵေႃႈၶႃႈၵေႃႈ လႆႈပိုၼ်ၽႄႈၵႂႃႇ မိူဝ်ႈပီပူၼ်ႉမႃးၼႆႉၵေႃႈ လႆႈႁပ်ႉလွင်ႈဢၼ်တီႈပီႈၼွင်ႉႁဝ်းၶႃႈ လႆႈၶဝ်ႈတူၺ်းထိုင် သျႄးႁႃႉ မႃးပၼ်တၢင်းႁၼ်ထိုင်ၵေႃႈ တင်းၼမ်တင်းလၢႆ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈ ယဝ်ႉၵေႃႈ ၼႂ်းပီ 2025 ၼႆႉတႄႉၵေႃႈ ႁဝ်းၶႃႈ တေပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ၸိူင်းတဵမ်မၼ်းတႄႉၵေႃႈ တေပဵၼ်ဝၼ်းထီႉ 25 ၼႆႉၶႃႈၼေႃႈ။ ဢၼ်တူဝ်ယၢင်ႇမၼ်းတႄႉၵေႃႈ တိုၵ်ႉမိူဝ်ႈဝႃးၶႃႈၼေႃႈ ႁဝ်းၶႃႈတိုၵ်ႉ ၵႂႃႇယဝ်ႉ ဢေႃႈ ၶႃႈ ဢေႃႈၶႃႈ ႁဝ်းၶႃႈတိုၵ်ႉပိုၼ်ၽႄႈၵႂႃႇမိူဝ်ႈဝႃးၼႆႉၶႃႈ။ ဢၼ်ၼႆႉၵေႃႈ တူၺ်းၼႂ်းၾဵတ်ႉသ်ပုၵ်ႉၶွင်ႁဝ်းၶႃႈလႆႈၼႆႉၶႃႈ။ ဢေႃႈ ၵေႃႈပၢႆႈပၼ်ႁႅင်းႁဝ်းၶႃႈ ဝၼ်းထီႉ 25 ၼႆႉၶႃႈၼေႃႈ ၶႃႈမႂ်ႇၶႃႈ။ ၵေႃႈ ပေႃးဝႃႈႁပ်ႉထွမ်ႇယဝ်ႉ တူၺ်းယဝ်ႉလႄႈ ၶႂ်ႈပၼ်တၢင်းႁၼ်ထိုင်ၼႆၵေႃႈ ပၼ်မႃးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်းပိူင်ပဵၼ်တႄႉ ၼႂ်းတူဝ်ႁဝ်းၶႃႈ ဢိင်ၼိူဝ်လွင်ႈယုမ်ႇယမ် ဢိင်ၼိူဝ်ၽိင်ႈထုင်း ဢၼ်တီႈႁဝ်းၶႃႈ ယိပ်းၵမ်တိုၵ်းၵမ်ၵၼ်မႃး ၸဵမ်မိူဝ်ႈလႂ်ထိုင်တွၼ်ႈလဵဝ်ၶႃႈၼေႃႈ ၵေႃႈယင်းတိုၵ်ႉပဵၼ်ၼႆယူႇၼႆ။ ဢၼ်ၼႆႉႁဝ်းၶႃႈ လၢတ်ႈဝႆႉၶၢဝ်းၶၢဝ်းဢိတ်းၼိုင်ႈၵူၺ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ တေဝႃႈ ပဵၼ်သူၼ်ႇလွင်ႈသင်ၼႆတႄႉၵေႃႈ ပႂ်ႉပၼ်ႁႂ်ႈႁဝ်းၶႃႈ ဝၼ်းထီႉ 25 ၼၼ်ႉၶႃႈၼႄႇ ၶႃႈ။ ဢေႃႈၶႃႈ ၵေႃႈ ဝၼ်းၼၼ်ႉၵေႃႈ ၵွၼ်ႇတီႈႁဝ်းၶႃႈတေၵႂႃႇ လွင်ႈတူင်ႉၼိုင်ထႅင်ႈဢၼ်ၼႆႉ ႁဝ်းၶႃႈ ၵေႃႈတူၺ်းၶႃႈၼေႃႈ ပေႃးဝႃႈ မိူဝ်ႈၵႆႈတီႈလၢတ်ႈၼႄဝႃႈ ထီႇသိူဝ်ႇႁဝ်းၶႃႈ ဢွၵ်ႇယဝ်ႉၼၼ်ႉၶႃႈၼေႃႈ တူဝ်ယၢင်ႇၸိူင်းဢွၵ်ႇယဝ်ႉၼႆ ၵမ်ႈၽွင်ႈၵေႃႈ တေလႆႈႁၼ်ယဝ်ႉၼၼ်ႉၶႃႈၼေႃႈ ဢၼ်တီႈတိတ်းတၢမ်း ၽဵတ်ႉ ႁိုဝ်ဝႃႈ တၼ်းတူၺ်းတၼ်းႁၼ်ၼၼ်ႉၶႃႈၼေႃႈ မိူဝ်ႈဝႃးတႄႉ ႁဝ်းၶႃႈလူင်းထီႇသိူဝ်ႇၵႂႃႇၼႆ တေၶႂ်ႈၶိုၼ်းမႃးၼႄတီႈၼႆႈထႅင်ႈၵမ်းၶႃႈၼေႃႈ ႁႂ်ႈပေႃးႁူႉၵၼ်ဝႃႈ ပဵၼ်မၢႆထိုင်ဢၼ်လႂ်ဢေႈ ဝႃႈဢၼ်လႂ်ဢေႈၼႆ ႁဝ်းၵေႃႈတူၺ်းၸွမ်းၵၼ်ထႅင်ႈၵမ်းၶႃႈ ၵေႃႈတူၺ်းတူဝ်ယၢင်ႇၸိူင်းၸွမ်းၵၼ်ၶႃႈ။ ၶႃႈ။ မိူဝ်ႈႁဝ်းႁၼ်ပႅင်းၼႆႉ ႁူဝ်ၸႂ်ႁဝ်းသၼ်ႇၼႆႉ ယင်းပႆႇႁၢႆၼႆႉ ဢမ်ႇႁူႉဝႃႈ ၼႂ်းႁႃႈတၢင်းႁၵ်ႉၼႆႉ။ ၼႃႇႁႃႉ ဝၼ်းၼၼ်ႉ ႁဝ်းတဵင်ႈလႆႈယိၼ်းၵေႃႉၵၼ်ယဝ်ႉၼႃႇ။ ၶုတ်းဝတ်းၶုတ်းၼႃး ႁဝ်းမႃးၵွႆၼႃႇ။ ဢိူဝ်ႈ ၸႂ်ႈ ၸႂ်ႈ။ ဢေႇ ပႅင်း ပေႃးမႃးၼႆလူးလူး။ သူပႆမႃးလၢတ်ႈလီလႃႈ။ ဝႃႈဢိူဝ်ႈ ၼွင်ႉပႅင်း ယႃႇပေလႅၼ်။ ဢေႃႈၶႃႈ။ ဢေႃႈၶႃႈ ၵေႃႈၼႆႉၵေႃႈ တေပဵၼ်ၸိူင်း ဢၼ်တီႈႁဝ်းၶႃႈ တေပိုၼ်ၽႄႈ ဢၼ်တဵမ်မၼ်းၶႃႈၼေႃႈ ဝၼ်းထီႉ 25 ၼႆႉၼႆၶႃႈ။ ဢေႃႈၶႃႈ ယွၼ်ႉၼၼ်လႄႈၵေႃႈ တွၼ်ႈတႃႇ ႁႂ်ႈပီႈၼွင်ႉၶဝ်ၶႃႈၼေႃႈ ယႃႇပေၽလၢတ်ႈၼႃႇ တေလႆႈဝႃႈ ၵေႃႈ ယႃႇပေတူၵ်းလိုၼ်း တွၼ်ႈတႃႇတေလႆႈတူၺ်းၼႆႉ ပေႃးဝႃႈ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉတႄႉ ႁဝ်းၶႃႈၵေႃႈတေမႃးတၢင်ႇတူဝ်တဵမ်မၼ်းယဝ်ႉၼၼ်ႉလႄႈ ၵေႃႈ ၶႂ်ႈႁႂ်ႈတိတ်းတၢမ်းဝႆႉပၼ် ၽဵတ်ႉ သွၼ်းႁဝ်းၶႃႈၼႃႇၶႃႈၼေႃႈ မႃးတေပဵၼ် ယူႇထုပ်ႉၵေႃႈလႆႈ ယဝ်ႉၵေႃႈ တိၵ်ႉတွၵ်ႉၵေႃႈမီးၼႆၶႃႈၼေႃႈ။ မိူၼ်ၼင်ႇ တိၵ်ႉတွၵ်ႉ တီႈသွၼ်းၼႆႉၵေႃႈ ပိုတ်ႇမႃးဢမ်ႇပႆႇႁိုင်ၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ဢွၼ်ၵၼ်ၵႂႃႇတိတ်းတၢမ်းလႆႈၶႃႈၼေႃႈ။ ၵမ်းမႃးလႄႈ ႁဝ်းၶႃႈတေၶိုၼ်ႈပၼ် QR ၶူတ်ႉၶႃႈၼေႃႈ။ တွၼ်ႈတႃႇတေတိတ်းတၢမ်း ၽဵတ်ႉႁဝ်းၶႃႈၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢိင်ဢဝ်သိုပ်ႇၵႂႃႇတီႈၼႆႈ ႁဝ်းၶႃႈၵေႃႈ ၶိုၼ်းၶႂ်ႈလၢတ်ႈၼႄထႅင်ႈဝႃႈ ၼႂ်းၶၢဝ်းတၢင်းလွင်ႈတူင်ႉၼိုင် 16 ဝၼ်းၼႃႇၶႃႈၼေႃႈ ၼင်ႇမိူဝ်ႈၵႆႈတႄႉၵေႃႈ တေမီး ၸိူင်း ထုၵ်ႇမႅၼ်ႈယဝ်ႉႁိုဝ် ၶႃႈ ၼႆႁႃႉၵေႃႈ ဢွၵ်ႇၼႃႇၶႃႈၼေႃႈ။ ယဝ်ႉၵေႃႈ ယူႇတီႈၼႆႈ ႁဝ်းၶႃႈ ၶႂ်ႈၶျိူၼ်းၶျူၼ်း ပီႈၼွင်ႉၶဝ် မႃးတူင်ႉၼိုင်ၸွမ်းႁဝ်းၼႃႇၶႃႈၼေႃႈ။ တေၸၢင်ႈတူင်ႉၼိုင်လႆႈၸိူင်ႉႁိုဝ်ၼၼ်ႉၼႆၵေႃႈ ၼိုင်ႈၶႃႈၼေႃႈ ဢွၼ်တၢင်းသုတ်းတႄႉၵေႃႈ ႁႂ်ႈတိတ်းတၢမ်း ၽဵတ်ႉ ၶွင်သွၼ်းႁဝ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵူတ်း ၾေႃးလူဝ်း တိၵ်ႉတွၵ်ႉသွၼ်းၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ တေမီး ယူႇထုပ်ႉ ၼႃႇၶႃႈၼေႃႈ။ ဢေႃႈ ပီႈၼွင်ႉၵေႃႉလႂ် တီႈမီး ပိူၼ်ႈႁွင်ႉဝႃႈ ပၼ်းသီး ဢၵ်ႉၶွင်ႉ ယူႇထုပ်ႉ ႁႃႉၵေႃႈ ၸၢင်ႈ သပ်ႉသၶရၢႆႉ လႆႈၼႆၵေႃႈ ၶႂ်ႈႁႂ်ႈၵႂႃႇ သပ်ႉသၶရၢႆႉ ဝႆႉၼႃႇၶႃႈ။ ၵေႃႈတေဢမ်ႇလႆႈ တူၵ်းလိုၼ်းၶေႃႈမုၼ်း တီႈလုၵ်ႉတီႈသွၼ်းႁဝ်းပၼ်ၼႃႇၶႃႈၼေႃႈ။ ၶႃႈ ယွၼ်ႉပိူဝ်ႈၼၼ်လႄႈၵေႃႈ ဢၼ်ၼၼ်ႉတႄႉၵေႃႈ တေပဵၼ် ၶေႃႈမုၼ်း တွၼ်ႈတႃႇပီႈၼွင်ႉၶဝ် တေၶဝ်ႈႁူမ်ႈႁဵတ်းသၢင်ႈၸွမ်းႁဝ်းလႆႈၶႃႈၼေႃႈ။ ယူႇတီႈၵၢၼ်ႁဵတ်း ႁဝ်းၶႃႈမီးဝီႇတီႇဢူဝ်ႇၼႆႉ ႁဝ်းၶႃႈၵေႃႈ ၶႂ်ႈမႃးသပ်းလႅင်းၼႄဝႃႈ ႁဝ်းၶႃႈတေတူင်ႉၼိုင် ႁႂ်ႈပီႈၼွင်ႉၶဝ်မႃးတူင်ႉၼိုင်လႆႈၸိူင်ႉႁိုဝ်ၼႃႇၶႃႈၼေႃႈ။ ႁႂ်ႈပေႃးမီးလွင်ႈၵၢၼ်ၶဝ်ႈႁူမ်ႈႁဵတ်းသၢင်ႈၸွမ်းၵၼ်ၶႃႈၼေႃႈ။ ဢမ်ႇၸႂ်ႈသွၼ်းႁဝ်းၵူၺ်း ယွၼ်ႉပိူဝ်ႈဝႃႈ ၵၢၼ်တူင်ႉၼိုင် တွၼ်ႈတႃႇ ၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉၼႆၵေႃႈ မၼ်းၵေႃႈပဵၼ် တေလႆႈဝႃႈ ႁိုဝ် ပဵၼ်ယူႇတီႈပုၼ်ႈၽွၼ်းႁဝ်းၶႃႈၵူႈၵေႃႉ သင်ဝႃႈမီးလွင်ႈႁဵတ်းႁၢႆႉၸႃႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈ ၼႂ်းတူင်ႇဝူင်းႁဝ်းၶႃႈ ငမ်းယဵၼ်ၼႆလႄႈ ၶႃႈၵေႃႈၶႂ်ႈ တိုၵ်းသူၼ်းႁႂ်ႈပီႈၼွင်ႉၶဝ်မႃးႁူမ်ႈၸွမ်းၼႃႇၶႃႈၼေႃႈ။ တေမီးလွင်ႈတၢင်းမူၼ်ႈတၢင်းပျေႃႇဢၼ်ဢိတ်းၶႃႈၼေႃႈ။ ႁဝ်းၶႃႈတေမီး သူးပၼ်ပႃးၼႆၶႃႈၼေႃႈ။ တေမီးသူးလၢႆဢၼ်ၶႃႈ။ မိူဝ်ႈလဵဝ်တႄႉၵေႃႈ သၢမ်ဢၼ်ၶႃႈၼေႃႈ။ ၵေႃႈတေမီးသူးသၢမ်ဢၼ်ၶႃႈၼေႃႈ။ တေလႆႈႁဵတ်းႁိုဝ် ႁႂ်ႈပေႃးလႆႈသူး ႁႂ်ႈပေႃးလႆႈၶွင်သူးၼႆၵေႃႈ ဢမ်ႇၸႂ်ႈၶွင်ၶွၼ် ၶွင်တွၼ်ႈလဵၵ်ႉလဵၵ်ႉၼွႆႉၼွႆႉ ၸၢၵ်ႇသွၼ်းၼၼ်ႉၶႃႈၼေႃႈ တီႈသွၼ်းႁဝ်းၼၼ်ႉၶႃႈၼေႃႈ။ ၼၼ်ႉၵေႃႈ ႁႂ်ႈပီႈၼွင်ႉၶဝ်လႆႈမႃး ၶဝ်ႈႁူမ်ႈတူင်ႉၼိုင်ၸွမ်းႁဝ်းၼႆ ၼိုင်ႈတႄႉၵေႃႈ ႁႂ်ႈတိတ်းတၢမ်း သူဝ်ႇသျႄႇမီႇတီႇယႃႇၶွင်သွၼ်း ၵူႈဢၼ်ၶႃႈၼေႃႈ။ ၵေႃႈတီႈ QR ၶူတ်ႉၵေႃႈ ၶိုၼ်ႈပၼ်ၶႃႈၼေႃႈ။ ဝၢႆးၼႆႉၵေႃႈ ႁဝ်းၶိုၼ်းတေမႃးဢဝ်ဝီႇတီႇဢူဝ်ႇႁႄႉၵေႃႈ တၢင်ႇဝႆႉပၼ်ထႅင်ႈယူႇၶႃႈၼေႃႈ။ ဝႃႈလွၵ်းလၢႆးမၼ်းတေလႆႈႁဵတ်းႁိုဝ်ၶႃႈၼေႃႈ။ ၼိုင်ႈတႄႉၵေႃႈ တိတ်းတၢမ်းသူဝ်ႇသျႄႇမီႇတီႇယႃႇၶွင်သွၼ်းႁဝ်းၶႃႈ။ ယဝ်ႉၵေႃႈ သွင်တႄႉၵေႃႈ ပေႃးဝႃႈဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉ ပေႃးဝႃႈ ၸိုင်ႁဝ်းၶႃႈဢွၵ်ႇယဝ်ႉၼႆ ႁႂ်ႈၶိုၼ်းပီႈၼွင်ႉၶဝ်ၶိုၼ်းသျႄးပၼ်ၼႃႇၶႃႈၼေႃႈ။ ၶိုၼ်းသျႄးပၼ် ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈထီႉသၢမ် ၶေႃႈလိုၼ်းသုတ်းၶႃႈၼေႃႈ။ ပေႃးဝႃႈသျႄးယဝ်ႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်မႃးလႅၵ်ႈလၢႆႈ တၢင်းႁၼ်ထိုင်ၸွမ်းႁဝ်းၼႃႇၶႃႈၼေႃႈ။ ပၼ်ၶွမ်းမႅၼ်ႉပၼ်ႁဝ်းၼႃႇၶႃႈၼေႃႈ။ ယူႇတီႈလႆႈတူၺ်းၸိုင် ဢၼ်တီႈႁဝ်းၶႃႈပိုၼ်ၽႄႈဢွၵ်ႇၵႂႃႇၼၼ်ႉသေ ပီႈၼွင်ႉၶဝ်မီးလွင်ႈႁၼ်ထိုင် တၢင်းႁၼ်ထိုင်ၸိူင်ႉႁိုဝ်ၼႃႇၶႃႈၼေႃႈ။ မၼ်းဝႃႈမၼ်းပဵၼ် ငဝ်းလၢႆး လွင်ႈပိူင်ပဵၼ်တႄႉၶႃႈၼေႃႈ။ လုၵ်ႉတီႈၸိုင်ႁဝ်းၶႃႈႁဵတ်းဢွၵ်ႇမႃးၼၼ်ႉတႄႉ မႃးတႄႇမိူဝ်ႈဢၼ်တီႈပဵၼ် ၸိုင်သင်ၸိုဝ်ႈဝႃႈၵေႃႈလီ ယဝ်ႉၵေႃႈ ၸိုင်မိူဝ်ႈလဵဝ်ဢၼ်တီႈဢွၵ်ႇမႃးထုၵ်ႇမႅၼ်ႈယဝ်ႉႁိုဝ်ၼၼ်ႉၵေႃႈ ပဵၼ်ၵၢၼ် ၼႂ်းပိုၼ်ႉတီႈႁဝ်းၶႃႈ ဢၼ်တီႈပဵၼ်ယူႇမီးယူႇ တႄႉယၢမ်းမိူဝ်ႈလဵဝ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် လႅၵ်ႈလၢႆႈတၢင်းႁၼ်ထိုင်မႃးဝႃႈ ၸွင်ႇယၢမ်ႈႁၼ် ငဝ်းလၢႆးၸိူင်ႉၼႆႁႃႉ ၼၼ်ႉၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ်တေႃႇၼိူဝ်ၸိုင်ၼၼ်ႉၶႃႈၼေႃႈ။ ထႅင်ႈၽၢႆႇထႅင်ႈတၢင်းၼိုင်ႈၵေႃႈ ပေႃးမႃးၸိူင်ႉၼၼ်ၵေႃႈ ယၢမ်ႈႁၼ်ယူႇ တႄႇဝႃႈ ၶႂ်ႈပၼ်တၢင်းႁၼ်ထိုင် တွၼ်ႈတႃႇလွၵ်းလၢႆးၶၢမ်ႈပူၼ်ႉႁႃႉ လိုဝ်ဝႃႈ လွၵ်းလၢႆးႁူမ်ႈမိုဝ်းႁူမ်ႈသၢင်ႈ တွၼ်ႈတႃႇတေၵႄႈၶႆ ငဝ်းလၢႆးၸိူင်ႉၼႆၼၼ်ႉၶႃႈၼေႃႈ။ မိူၼ်ၼင်ႇမိူဝ်ႈၸိုင်သင်ၸိုဝ်ႈဝႃႈတႄႉ ႁဝ်းၶႃႈတေဢိင်ဢဝ် လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၶႃႈၼေႃႈ။ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး ယဝ်ႉၵေႃႈ မႃးႁဵတ်းဢွၵ်ႇပဵၼ်ၸိုင်ဝႆႉၼႆ တီႈၼၼ်ႈၵေႃႈ ပီႈၼွင်ႉၶဝ်ၵေႃႈ ပၼ်တၢင်းႁၼ်ထိုင်မႃးတင်းၼမ်ၶႃႈၼေႃႈ။ မိူၼ်ၼင်ႇၵမ်ႈၽွင်ႈၵေႃႈလၢတ်ႈဝႃႈ မၼ်းပဵၼ်ငဝ်းလၢႆးဢၼ်တီႈတူဝ်ၸဝ်ႈၵဝ်ႇ ယၢမ်ႈၶၢမ်ႈပူၼ်ႉမႃး မိူၼ်တူဝ်ထူပ်းၸဝ်ႈၵဝ်ႇႁႃႉ။ ပေႃးၸိူင်ႉၼၼ် ၵမ်ႈၽွင်ႈၵေႃႈ ပၼ်တၢင်းႁၼ်ထိုင်ဝႃႈ ၸႂ်ႈယဝ်ႉဝႃႈ မၼ်းထုၵ်ႇလီပဵၼ်ၸိူင်ႉၼႆ ထုၵ်ႇလီႁူမ်ႈသၢင်ႈႁဵတ်းၵၢၼ်ၸိူင်ႉႁိုဝ် ထုၵ်ႇလီလႅၵ်ႈလၢႆႈ ၵူၼ်းဢၼ်တီႈႁဵတ်းႁၢႆႉၸႃႉၼၼ်ႉၵေႃႈ ၵူၼ်းတီႈထုၵ်ႇႁဵတ်းႁၢႆႉၸႃႉၼၼ်ႉၵေႃႈ ထုၵ်ႇလီၸိုၼ်ႈၸႂ် ယဝ်ႉၵေႃႈမီး လွင်ႈၵႅၼ်ႇၶႅင်ၸိူင်ႉႁိုဝ် ယဝ်ႉၵေႃႈၶၢမ်ႈပူၼ်ႉလွင်ႈႁဵတ်းႁၢႆႉၸႃႉၸိူဝ်းၼႆႉၼႆၵေႃႈ မၼ်းၵေႃႈမီးတၢင်းႁၼ်ထိုင်တင်းၼမ်ၶႃႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ယုမ်ႇမႃးပွၵ်ႈၼႆႉၵေႃႈ ၸိုင်ႁူဝ်ၼႆႉၵေႃႈ တေမီး ငဝ်းလၢႆးဢၼ်တီႈပီႈၼွင်ႉၶဝ်ၸၢင်ႈ ပိူၼ်ႈႁွင်ႉဝႃႈ ရီႇၾလႅၵ်ႉ ၸၢင်ႈ သၢင်ႈၶိုၼ်း ငဝ်းလၢႆးတူဝ်ၸဝ်ႈၵဝ်ႇၵေႃႈလီ ငဝ်းလၢႆးတူင်ႇဝူင်းၸဝ်ႈၵဝ်ႇၵေႃႈလီ ယဝ်ႉၵေႃႈ ဢဝ်မႃးလႅၵ်ႈလၢႆႈၸွမ်းႁဝ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ ၼိုင်ႈ ၵူတ်းလၢႆႉ ၵူတ်းသျႄး ဢၼ်တီႈဝီႇတီႇဢူဝ်ႇ တီႈ ၸိုင်ႁဝ်း ယဝ်ႉၵေႃႈ သွင်ၵေႃႈ ၵူတ်းတိတ်းတၢမ်း ၵူတ်းၾေႃးလူဝ်းၶႃႈၼေႃႈ။ ဝႃႈ ၾဵတ်ႉသ်ပုၵ်ႉ တိၵ်ႉတွၵ်ႉ လိုဝ်ဝႃႈ ယူႇထုပ်ႉ ၶွင်သွၼ်ၼၼ်ႉၶႃႈၼေႃႈ။ တီႈဢေႇသုတ်းတႄႉၵေႃႈ ၶႂ်ႈႁႂ်ႈတိတ်းတၢမ်းသွင်ဢၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပၼ်တၢင်းႁၼ်ထိုင် ပၼ်ၶွမ်းမႅၼ်ႉမႃးၶႃႈၼေႃႈ။ ဝႃႈၵႃႈတႆး ဝႃႈတီႈတိၵ်ႉတွၵ်ႉၵေႃႈလႆႈ ဝႃႈတီႈၾဵတ်ႉသ်ပုၵ်ႉၵေႃႈလႆႈ တီႈယူႇထုပ်ႉၵေႃႈလႆႈၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ႁဵတ်းသၢမ်ယၢင်ႇၼႆယဝ်ႉၵေႃႈ ၶိုၼ်းသူင်ႇလၵ်းထၢၼ် ပိူၼ်ႈႁွင်ႉဝႃႈ လၵ်းထၢၼ်ၶႃႈၼေႃႈ။ လၵ်းထၢၼ်တီႈပီႈၼွင်ႉၶဝ်ႁဵတ်းၸွမ်းတီႈ ၶေႃႈမၵ်းမၼ်ႈႁဝ်းၶႃႈၼႆႉၵေႃႈ သူင်ႇမႃးပၼ်တီႈၼႂ်းၶျႅတ်ႉပွၵ်ႉၶွင်သွၼ်ႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ လုၵ်ႉတႄႉၼႆႉ ႁဝ်းၶႃႈတေမႃးလိူၵ်ႈ ၽူႈၵၢမ်ႇလီၶႃႈၼေႃႈ။ ၶႃႈ ၵေႃႈ ႁဝ်းၶႃႈတေမီး ပေႃးလိူၵ်ႈၼႆၼႆႉ ၽူႈထွမ်ႇငိၼ်းႁဝ်းၶႃႈၵေႃႈ တေမီးၶေႃႈထၢမ်ဝႃႈ လိူၵ်ႈၸိူင်ႉႁိုဝ် ဢိင်ၼိူဝ်တီႈႁဝ်းႁဵတ်းသၢမ်မဵဝ်း ဢၼ်တီႈႁဝ်းပၼ်တၢင်းႁၼ်ထိုင်မႃးၼႆႉ မၼ်းထုၵ်ႇမႅၼ်ႈယဝ်ႉႁႃႉ မၼ်းၶဝ်ႈ မၼ်းမႅၼ်ႈၼႃႇလႄႈ မၼ်းလႆႈသူးႁႃႉၼႆၶႃႈၼေႃႈ။ ၵေႃႈတေမီးၶေႃႈထၢမ်မႃးၼႆ ပေႃးဝႃႈ ၵွၼ်ႇတီႈႁဝ်းတေၵႂႃႇတီႈလွင်ႈ ဢၼ်တီႈႁဝ်းတေၸူၵ်း ႁဝ်းတေၸႂ်ႉလွၵ်းလၢႆးတီႈၸူၵ်းဢဝ်ၶႃႈၼေႃႈ။ ႁဝ်းၶႃႈတေၵႂႃႇတူၺ်းဝႃႈ ပီႈၼွင်ႉႁဝ်းၶႃႈ ၸၢင်ႈတိတ်းတၢမ်း ဢၼ်တီႈၸွမ်းၼင်ႇၶမ်းမၢႆလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ၸၢင်ႈတိတ်းတၢမ်း သူဝ်ႇသျႄႇမီႇတီႇယႃႇၶွင်သွၼ်ႁဝ်းၶႃႈၶႃႈ။ သွင် ဢၼ်တီႈဝီႇတီႇဢူဝ်ႇတီႈႁဝ်းလူင်းၵႂႃႇၼႆႉ ၸွင်ႇၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သၢမ် ၸၢင်ႈမႃးပၼ်တၢင်းႁၼ်ထိုင်တီႈၼႂ်း တႂ်ႈဝီႇတီႇဢူဝ်ႇ ဢၼ်တီႈႁဝ်းၶႃႈလူင်း ၸိူင်ႉဝၼ်းထီႉ 25 ၼႆႉၶႃႈၼေႃႈ။ ပေႃးဝႃႈသၢမ်ဢၼ်ၼႆႉယဝ်ႉၼႆတႄႉၵေႃႈ ႁဝ်းၶႃႈၶိုၼ်းတီႈၸုမ်းႁဝ်းၶႃႈတေမႃးထတ်းတူၺ်းၶႃႈၼေႃႈ။ ပေႃးဝႃႈႁဵတ်းၸွမ်းသၢမ်ဢၼ်ၼႆႉၼႆၵေႃႈ ႁဝ်းၶႃႈတေဢဝ်ၸိုဝ်ႈပီႈၼွင်ႉႁဝ်းၶႃႈမႃးသႂ်ႇဝႆႉၼႂ်းၵွင်ႇၶႃႈၼေႃႈ။ သႂ်ႇဝႆႉၼႂ်းၵွင်ႇႁႄႉၵေႃႈ ႁဝ်းၶႃႈၶိုၼ်းတေမႃးလၢႆႉထႅင်ႈၵမ်းၼိုင်ႈ ဝၼ်းထီႉ 5 ၶႃႈၼေႃႈ။ ၶႃႈ ၶႃႈ ၵေႃႈပေႃးဝၼ်းထီႉ 5 မႃးတႄႉၵေႃႈ ႁဝ်းတေဢဝ် ဢၼ်တီႈ ၽူႈဢၼ်တီႈႁဵတ်းၸွမ်းၼင်ႇတၢမ်းသင်ႇ သၢမ်ၶေႃႈၼႆႉ ႁဝ်းလၢတ်ႈမိူဝ်ႈၵႆႈၶႃႈ ၵေႃႈမႃးသႂ်ႇၼႂ်းၵွင်ႇၶႃႈ ၵေႃႈႁဝ်းတေၸူၵ်းဢွၵ်ႇမႃးသၢမ်ၵေႃႉၶႃႈၼေႃႈ။ ၶႃႈ တေမီးၵူၼ်းတီႈၵၢမ်ႇလီသၢမ်ၵေႃႉ တီႈတေလႆႈႁပ်ႉၶွင်တွၼ်ႈ တီႈသွၼ်ၼႆႉၶႃႈၼေႃႈ။ ၵူၺ်းၵႃႈတႄႉၵေႃႈ တီႈမိူဝ်ႈၵႆႈတီႈ ၶႂ်ႈယွၼ်းသိူမ်ထႅင်ႈဢိတ်းၼိုင်ႈၼႆႉၵေႃႈ တီႈဝႃႈပၼ်တၢင်းႁၼ်ထိုင်ဢၼ်ဝႃႈၼၼ်ႉ ပၼ်ႁူဝ်ၸႂ်ဝႃႈ ပၼ်ဢၼ်ဢႅင်ႇၵေႃႈ သတိၵ်ႉၵိူဝ်ႇတီႈ မီးႁူဝ်ၸႂ်ဝႃႈၸိူင်ႉၼၼ် ပႃးၶႃႈၼႃႇ ၼၼ်ႉလႆႈပၼ်တႃႇၶႃႈၵေႃႈလႄႈၶႃႈ တေဢဝ်ဝႆႉၵေႃႈလႄႈ တႄႇဝႃႈလႆႈတေဢဝ်မႃးၼႂ်းလိၵ်ႈဝႃႈၼႆႉ ၶႂ်ႈႁႂ်ႈပဵၼ်ၶေႃႈၵႂၢမ်းၼၼ်ႉၶႃႈၼေႃႈ။ တၢင်းႁၼ်ထိုင် မိူၼ်ၶႃႈဝႃႈမိူဝ်ႈၵႆႈဝႃႈ တၢင်းႁၼ်ထိုင်ဢၼ်တီႈထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇႁႃႉ တူင်ႇဝူင်းႁဝ်းႁႃႉ ဢမ်ႇၼၼ်ၵေႃႈ တၢင်းႁၼ်ထိုင် တွၼ်ႈတႃႇတေလႅၵ်ႈလၢႆႈ ႁိုဝ် ၶၢမ်ႈပူၼ်ႉငဝ်းလၢႆး လွင်ႈႁဵတ်းႁၢႆႉၸႃႉၸိူင်ႉၼႆၼႆႉ ၵေႃႈႁႂ်ႈပဵၼ်သွင်ၶေႃႈၼႆႉၼႆၶႃႈၼေႃႈ။ ပေႃးဢမ်ႇၸႂ်ႈၶေႃႈၼိုင်ႈၵေႃႈၶေႃႈၼိုင်ႈ။ ၼိုင်ႈၶႃႈၼေႃႈ။ ႁူဝ်ၸႂ်ဝႃႈ ႁၢင်ႈၸိူဝ်းၼၼ်ႉတႄႉၵေႃႈ တေပႆႇ တေ ၶႃႈ သူင်ၵေႃႈ တေၵဵပ်းဝႆႉၵွၼ်ႇ ၵဵပ်းဝႆႉၵွၼ်ႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵေႃႈလၢတ်ႈၼႄ လွၵ်းလၢႆးမၼ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ ႁဝ်းၶႃႈတေမီးၶွင်တွၼ်ႈၸိူင်ႉႁိုဝ်ၼႆၼၼ်ႉတႄႉၵေႃႈ မီးသင်လၢႆလၢႆၶႃႈၵေႃႈ။ ဢေႃႈၶႃႈ ႁဝ်းၶႃႈတေမီးၶွင်တွၼ်ႈသၢမ်ဢၼ်ၶႃႈၼေႃႈ။ ၶႃႈ။ တေမီး ၼိုင်ႈတႄႉၵေႃႈ တေပဵၼ်သၢႆၶေႃးသွၼ်းၶႃႈၼေႃႈ။ သၢႆၶေႃးသွၼ်း။ သွင်တႄႉၵေႃႈ တေပဵၼ်သိူဝ်ႈယိုတ်ႈၶႃႈၼေႃႈ။ သိူဝ်ႈယိုတ်ႈ ၶႃႈ ဢၼ်တီႈမီးၼူၵ်ႉၵိၼ်ႇၵလႃႇၵဝ်ႈတူဝ်ၶႃႈၼေႃႈ။ ပေႃးယဝ်ႉၵေႃႈ တေမီးသိူဝ်ႈတႆးၼိုင်ႈတူဝ်ၶႃႈၼေႃႈ။ ၶႃႈ။ ဢၼ်ၼႆႉၼႆႉ သိူဝ်ႈၼူၵ်ႉၵိၼ်ႇၵလႃႇၼႆႉ ၵမ်းတေႁႂ်ႈၶမ်းမၢႆသၵ်းလႅင်းၼိုင်ႈ မီးတီႈပွင်ႇတီႈမႃးမၼ်းၸိူင်ႉႁိုဝ်ၶႃႈၼေႃႈ။ ဢေႃႈၶႃႈ။ ဢွၼ်တၢင်းသုတ်းၼႆႉ သၢႆၶေႃးဢၼ်ဝႃႈၼႆႉ ပဵၼ်မီး တေမီးဝႆႉတီႈၵူၼ်းႁၢင်ႈလီၼႆၶႃႈၼေႃႈ။ တီႈသၢႆၶေႃးသႂ်ႇမႃးၼႆၶႃႈ ၼႆႉဢိတ်းၼိုင်ႈၶႃႈ။ ယေး ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၵေႃႈဢၼ်ၼႆႉတႄႉၵေႃႈ တေပဵၼ် တေပႃး တေၶဝ်ႈႁူမ်ႈပႃးတီႈၼႂ်းသူး ဢၼ်တီႈႁဝ်းၶႃႈတေပၼ်ၼၼ်ႉၶႃႈၼေႃႈ။ ၵေႃႈတေပဵၼ်သၢႆၶေႃးငိုၼ်းၸႅတ်ႈၸႅတ်ႈၶႃႈ ငိုၼ်းၸႅတ်ႈၸႅတ်ႈၶႃႈ။ တူၺ်း တူၺ်းၶႃႈ လူဝ်ႇၸႅတ်ႈၶႃႈ။ သၢႆၶေႃးငိုၼ်းၸႅတ်ႈၸႅတ်ႈ ႁၢင်ႈလူဝ်ႇၵူဝ်ႇ ႁၢင်ႈလူဝ်ႇၵူဝ်ႇသွၼ်းၶႃႈၼေႃႈ။ ၶႃႈ။ လူဝ်ႇၵူဝ်ႇသွၼ်း ႁၢင်ႈၼူၵ်ႉၵိင်ႇၵလႃႇၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉ သင်တၢင်းတေႃႇႁႄႉၵေႃႈ တေပၼ်ၶေႃႈမုၼ်းပႃး မိူၼ်ၼင်ႇဝႃႈ ႁၢင်ႈၼူၵ်ႉၵိင်ႇၵလႃႇၼၼ်ႉတႄႉ ႁဵတ်းသင်လႄႈပဵၼ်လူဝ်ႇၵူဝ်ႇသွၼ်းမႃးၼႆတႄႉၵေႃႈ မၼ်းၵေႃႈတၢင်တူဝ် တၢင်တူဝ်တႆးၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်ၼၢင်းယိင်းၶႃႈၼေႃႈ။ ဢၼ်တီႈၵႅၼ်ႇၶႅင်ၼၼ်ႉၶႃႈၼေႃႈ။ ၵႅၼ်ႇၶႅင် ယဝ်ႉၵေႃႈ ၽိင်ႈထုင်းၵေႃႈ ႁၵ်ႉသႃၵႃႈဢွၼ်ႇဢွၼ်ႇ တႄႇဝႃႈတႄႉၵေႃႈ ၵႅၼ်ႇၶႅင် ၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇလႆႈ ယဝ်ႉၵေႃႈပဵၼ် သိုဝ်ႉထိုင်တႆး သိုဝ်ႉထိုင်ၼၢင်းယိင်းပႃးၼႆလႄႈ ၵေႃႈလႆႈပဵၼ်လူဝ်ႇၵူဝ်ႇသွၼ်း တၢင်တူဝ်သွၼ်းလႆႈၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈ မီးၵႂၢမ်းမၢႆၼၼ်ႉၶႃႈၼေႃႈ။ မီးၵႂၢမ်းမၢႆၼႆၵေႃႈ ၵေႃႈတေၶဝ်ႈ ယဝ်ႉၵေႃႈ ၵႂႃႇႁႃတီႈလႂ်ဢမ်ႇလႆႈၶႃႈၼေႃႈ။ ၵေႃႈတေပဵၼ် မိၵ်ႈမၢႆၶွင်သွၼ်း တေမီးတီႈသွၼ်းၵူၺ်းၼၼ်ႉလႄႈၵေႃႈ မိူဝ်ႈလဵဝ်ၵေႃႈ မီးၶၢႆဢဝ်ပႃးထႅင်ႈၸွမ်းၼၼ်ႉၶႃႈၼေႃႈ။ ဢေႃႈ ၵူႈပွၵ်ႈတႄႉၵေႃႈ မိူဝ်ႈပူၼ်ႉမႃး 4-5 ပီတႄႉ ႁဝ်းၶႃႈၵေႃႈတေႁဵတ်းဢွၵ်ႇၶၢႆၵေႃႈ မီးတင်းၼမ်။ ဢၼ်ၼႆႉၵေႃႈ ၵိုတ်းဢၼ်လဵဝ်ဝႆႉၶႃႈၼေႃႈ။ တွၼ်ႈဢၼ်ၼၼ်ႉတႄႉၵေႃႈ မီးတီႈၶႃႈဢၼ်ၼိုင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်တီႈတွၼ်ႈတႃႇပီႈၼွင်ႉၶဝ် တေပေႃးၵၢမ်ႇ ၽႂ်ၵၢမ်ႇလီၵေႃႈ တေလႆႈၵႂႃႇလႆႈဢၼ်ၼိုင်ႈၼၼ်ႉၶႃႈၼေႃႈ။ ၵေႃႈတေမီးဢၼ်ၼိုင်ႈ တေပဵၼ်လူဝ်ႇၵူဝ်ႇၶွင်သွၼ်း တေပဵၼ်သၢႆၶေႃးငိုၼ်းၶႃႈၼေႃႈ။ ၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈတႄႉၵေႃႈ မိူဝ်ႈၵႆႈ ဢီႈသင်ၶဝ်ဝႃႈ သိူဝ်ႈ ၼူၵ်ႉၵိင်ႇၵလႃႇ ဢၼ်ၼၼ်ႉၵေႃႈပဵၼ် ဢၼ်ၼၼ်ႉၵေႃႈပဵၼ်ၶွင်သွၼ်းမိူၼ်ၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးဢမ်ႇၼႆ ပီႈၼွင်ႉၶႃႈ တေဢမ်ႇႁၼ်ၶႃႈ။ ၸႂ်ႈဢေႃႈ။ ၶႃႈ။ ႁႅင်းလႄႈ တေလႆႈတိုၼ်ႇတႃ တိုၼ်ႇၸႂ် တိုၼ်ႇတဵၼ်ႈ တွၼ်ႈတႃႇတေၶဝ်ႈႁူမ်ႈပႃးၸွမ်းႁဝ်းၶႃႈၼၼ်ႉၶႃႈၼေႃႈ။ ၵေႃႈတေလႆႈႁၼ် ၵေႃႈတေပဵၼ်သီၶၢဝ်ၶႃႈၼေႃႈ။ ၼၼ်ႉၵေႃႈတေၶဝ်ႈႁူမ်ႈပႃး ပဵၼ်ၶွင်တွၼ်ႈဢၼ်ၼိုင်ႈၶႃႈၼေႃႈ။ ၵေႃႈတေလႆႈႁၼ် မီးလူဝ်ႇၵူဝ်ႇသွၼ်းလႄႈ မီးၼူၵ်ႉၵဝ်ႈတူဝ်ၼႃႇ ႁဝ်းလႆႈႁွင်ႉဝႃႈ သိူဝ်ႈၼူၵ်ႉၵဝ်ႈတူဝ်ၶႃႈၼေႃႈ။ မီးၼူၵ်ႉၵဝ်ႈတူဝ် ယဝ်ႉၵေႃႈ ၵဝ်ႈသီၶႃႈၼေႃႈ။ တီႈၼႆႈတႄႉၵေႃႈ ၵႂၢမ်းမၢႆၶွင်သိူဝ်ႈၽိုၼ်ၼႆႉၼႆၵေႃႈ ပေႃးတေလႆႈလၢတ်ႈၼႆၵေႃႈ ပိုၼ်းပဵၼ်မႃးၶွင်သိူဝ်ႈၽိုၼ်ၼႆႉတႄႉၵေႃႈ ၶႃႈ ပေႃးမႃးတူၺ်းၵႂၢမ်းၵပ်းထုၵ်ႇတႆးႁဝ်းၼႆ ႁဝ်းတေမီးဝႃႈ ဢႅင်ႇၵေႃႈ ၽၵ်းၵဝ်ႈၵမ် ၵူၼ်းၵဝ်ႈၵေႃႉ ၵူၼ်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းတင်းၼမ် ၵိၼ်ဢမ်ႇသဵင်ႈၼႆၶႃႈၼေႃႈ။ ၶႃႈ။ ပေႃးဝႃႈပဵၼ်တီႈသွၼ်းႁဝ်းၶႃႈၼႆ ႁဝ်းၶႃႈတေၸိပ်း တေယိပ်းဝႃႈ မိူၼ်ၼင်ႇဝႃႈ ၽူႈၵေႃႇတင်ႈမုၵ်ႉၸုမ်းႁဝ်းၶႃႈၼႆၵေႃႈ တေလၢတ်ႈၼႄၶႃႈၼေႃႈ။ ယိူင်းဢၢၼ်းတီႈႁဝ်းၶႃႈ ပဵၼ်မႃးသိူဝ်ႈၵူၼ်းတီႈဝူၼ်ႉဢွၵ်ႇမႃး တီႇၸၢႆးသိူဝ်ႈၵၼ်ၼႆ ၶဝ်ၵေႃႈတေဝႃႈ ၼင်ႇ ယူႇတီႈသွၼ်းႁဝ်းၼၼ်ႉၵေႃႈ ၼၢင်းယိင်းၵဝ်ႈၵေႃႉ ၽၵ်းၵဝ်ႈၵမ် ၵူၼ်းတင်းၼမ်ၵေႃႈ ၵိၼ်သဵင်ႈမိူၼ်ၵၼ်ၶႃႈၼေႃႈ။ မၼ်းၵေႃႈသိုဝ်ႉထိုင်ၵၢၼ် ပေႃးဝႃႈတီႈသီတီႈႁဝ်းမီးလၢၵ်ႇလၢႆးသီၼႆၵေႃႈ ပဵၼ်ဝႃႈ ၵူၼ်းမိူၼ်ၵၼ်လၢႆလၢႆၵေႃႉၶႃႈၼေႃႈ တင်းၼမ်ၶႃႈၼေႃႈ လၢၵ်ႇလၢႆးသီ လၢၵ်ႇလၢႆးမဵဝ်း မႃးႁူမ်ႈၵၼ်ၶႃႈၼေႃႈ မႃးႁူမ်ႈၵၼ် လႄႈၵေႃႈ ႁဵတ်းသၢင်ႈၵၼ်ၼႃႇ တူင်ႇဝူင်းၶႃႈၼေႃႈ။ လႄႈၵေႃႈ သိုဝ်ႉထိုင်ၵၢၼ်ၽွမ်ႉႁူမ်ႈ သိုဝ်ႉထိုင်လွင်ႈလၢၵ်ႇလၢႆး လႄႈၵေႃႈ မႃးတူင်ႉၼိုင်ၸွမ်းၵၼ်ၼႆၶႃႈၼေႃႈ။ လႄႈၵေႃႈ ပဵၼ် တေလႆႈဝႃႈ ႁႂ်ႈပဵၼ်တူဝ်တႅၼ်း တွၼ်ႈတႃႇၵၢၼ်ၽွမ်ႉႁူမ်ႈဢၼ်ၼိုင်ႈၼႆႉ ၼၼ်ႉၵေႃႈ မီးၵႂၢမ်းမၢႆၸိူင်ႉၼႆ ၼႆၵေႃႈ ၶႂ်ႈလၢတ်ႈၼႄပႃးၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈ ၽႂ်လႆႈသိူဝ်ႈပိူၼ်ႈၼႆၵႂႃႇၼႆၵေႃႈ တေၸၢင်ႈသပ်းလႅင်းၼႄလႆႈပဵၼ်ႁၢင်ႈႁၢင်ႈဢေႇ ၼႆၵေႃႈ မိူဝ်ႈၵႆႈၵေႃႈ ပဵၼ်လူဝ်ႇၵူဝ်ႇၶွင်သွၼ်း လူဝ်ႇၵူဝ်ႇသွၼ်း မီးၵႂၢမ်းမၢႆၸိူင်ႉႁိုဝ် လႄႈၵေႃႈ ဢၼ်တီႈၵၢၼ်တီႈသိူဝ်ႈ တီႈမီးၼူၵ်ႉၵဝ်ႈတူဝ်ၼႆႉၵေႃႈ မီးၵႂၢမ်းမၢႆၸိူင်ႉႁိုဝ်ၼႆၵေႃႈပႃးၼၼ်ႉၶႃႈၼေႃႈ။ ဢေႃႈၶႃႈ။ လႄႈၵေႃႈ ၵမ်းလိုၼ်းသုတ်းၶႃႈ။ ဢေႃႈၶႃႈ။ သိူဝ်ႈပိူၼ်ႈၵမ်းလိုၼ်းသုတ်းၶႃႈ။ ၵမ်းပေႃးပီႈၼွင်ႉႁဝ်းၶႃႈသႂ်ႇယဝ်ႉၵေႃႈ ႁႂ်ႈပိူၼ်ႈထၢမ်မႃး တေလႆႈတွပ်ႇလႆႈၶႃႈၼေႃႈ။ ဢေႃႈၶႃႈ။ ၼႆႉပဵၼ်သိူဝ်ႈထႅင်ႈၽိုၼ်ၼိုင်ႈၼႆၶႃႈ။ ဢၼ်ၼႆႉတေပဵၼ်သိူဝ်ႈတႆးၶႃႈၼေႃႈ။ ၶႃႈ။ ဢၼ်ၼၼ်ႉၼႆႉၵေႃႈ မိူၼ်ၵၼ်ၶႃႈၼေႃႈ တွၼ်ႈတႃႇ လုၵ်ႉတီႈ တွၼ်ႈႁႃ ၵၢၼ်ႁႃငိုၼ်းၵွင်ၵၢင်ၸုမ်းသွၼ်းၶႃႈၼေႃႈ။ ၶႃႈ။ မၼ်းၵေႃႈပဵၼ်မိၵ်ႈမၢႆၶွင်တႆးၶႃႈၼေႃႈ။ ပေႃးဝႃႈၵၢပ်ႈပၢၼ်မႂ်ႇၶႃႈၼေႃႈ ပေႃးႁဝ်းၵႂႃႇတၢင်းၼွၵ်ႈႁၢင်ႈႁႃႉၼႆၵေႃႈ ႁႂ်ႈပေႃးလႆႈတၢင်တူဝ် ႁႂ်ႈပေႃးလႆႈတၢင်တူဝ်တႆးလႆႈၼႆၶႃႈၼေႃႈ။ မိူၼ်ၼင်ႇၵၼ်ၼႆၵေႃႈ တေမီးလၢႆးတႆးဢွၼ်ႇဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တေပဵၼ်သိူဝ်ႈထၢပ်ႈတၢင်းၼွၵ်ႈၼႆၶႃႈၼေႃႈ။ ႁႂ်ႈပေႃးတၢင်တူဝ်တႆးလႆႈပႃး ယဝ်ႉၵေႃႈ ၶိုတ်းၵၢပ်ႈၶိုတ်းပၢၼ်ပႃးၼႆၶႃႈၼေႃႈ။ ႁဵတ်းၼၼ်လႄႈၵေႃႈ ႁဝ်းၶႃႈၵေႃႈ ႁဵတ်းဢွၵ်ႇမႃးပဵၼ်သိူဝ်ႈပရႅၼ်ႉၶွင်သွၼ်းၼႆၶႃႈ ယဝ်ႉၼေႃႈ တေလႆႈဝႃႈ ၶႃႈ ဢွၵ်ႇပႅပ်ႇလူၺ်ႈသွၼ်း ယဝ်ႉၵေႃႈ ႁၢင်ႈႁႅၼ်းလူၺ်ႈသွၼ်း ယဝ်ႉၵေႃႈ တေဢဝ်မႃး ၶဝ်ႈႁူမ်ႈပႃးတီႈၼႂ်းလွင်ႈတူင်ႉၼိုင်ဢၼ်ၼႆႉ တွၼ်ႈတႃႇပီႈၼွင်ႉၶဝ်လႆႈ လုၼ်းတႃႇတေႁပ်ႉၶူဝ်းတွၼ်ႈၼႆၶႃႈၼေႃႈ။ ၵေႃႈ တေမီးသၢမ်ဢၼ်ၼႆႉၶႃႈၼေႃႈ တီႈႁဝ်းၶႃႈတေပၼ်ၶွင်တွၼ်ႈၼၼ်ႉၶႃႈၼေႃႈ။ ၵေႃႈမုင်ႈမွင်းဝႃႈ တေႁၢၼ်ႉၸႂ်ပီႈၼွင်ႉၶဝ် ပီႈၼွင်ႉၶဝ်တေလႆႈၸႂ်သူၼ်ၸႂ် ၵေႃႈတေမႃးၶဝ်ႈႁူမ်ႈၸွမ်းႁဝ်းၶႃႈယူႇၼႆၶႃႈၼေႃႈ။ ၵေႃႈၶႂ်ႈၽိတ်ႈမွၵ်ႇၸိူင်ႉၼႆၶႃႈ။ ၼႆႉမီးထူင်ႁႄႉၶႃႈၼေႃႈ သႂ်ႇၾူၼ်းၵေႃႈလႆႈသဵင်ႈငိုၼ်းၵၼ်။ ၸႂ်ႈၶႃႈ ဢၼ်ၼၼ်ႉတႄႉ ပဵၼ်ၸႂ်ႁဝ်းၶႃႈ ၶၢႆၶွင်ၶႃႈၼႃႇ။ ဢၼ်ၼၼ်ႉတေပၼ်ၾရီးၶႃႈ တေပဵၼ်ၶွင်တွၼ်ႈ ၽႂ်လႆႈၶဝ်ႈႁူမ်ႈပႃးၼႆႉ ၶႄႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ယဝ်ႉၵေႃႈပၼ်ၶွမ်းမႅၼ်ႉ ၶႄႈၼႆႉၵေႃႈ မီးသုၼ်ႇလႆႈသိူဝ်ႈလႄႈသၢႆၶေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးၶဝ်ႈႁူမ်ႈပႃးၼမ်ၼမ်ၶႃႈၼေႃႈ။ ၵေႃႈဝၼ်းထီႉ 25 ၶႃႈ လွင်ႈတူင်ႉၼိုင်ႁဝ်းၶႃႈၼႆႉ တေပိုတ်ႇဝႆႉပၼ် တေႃႇထိုင်မိူဝ်ႈလႂ်ၼႆတႄႉၵေႃႈ တေဢဝ်ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉ ပေႃးႁဝ်းၶႃႈလူင်းဝီႇတီႇဢူဝ်ႇၼႆၵေႃႈ ပီႈၼွင်ႉႁဝ်းၶႃႈတေၼႅတ်ႈၵူတ်းလၢႆႉ ၵူတ်းသျႄးၵၼ် ႁဝ်းၶႃႈၵေႃႈတေလႆႈႁၼ် မႅတ်ႉသဵတ်ႉၶဝ်ႈမႃးၼမ်ၼမ် ၶွမ်းမႅၼ်ႉၶဝ်ႈမႃးၼမ်ၼမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈသူင်ႇလၵ်းထၢၼ်မႃးပၼ်တီႈၼႂ်းၶျႅတ်ႉပွၵ်ႉၸွမ်းႁဝ်းၶႃႈတင်းၼမ်ၼၼ်ႉလႄႈ ႁဝ်းၶႃႈလႆႈႁၼ်ၼႂ်းတႃဝႆႉၸိူင်ႉၼႆၶႃႈၼေႃႈ။ ႁဵတ်းပိူဝ်ႈၼၼ်လႄႈ ႁဝ်းၶႃႈၵေႃႈတေပိုတ်ႇဝႆႉပၼ်တေႃႇထိုင်လိူၼ်သဵင်ႈၶႃႈၼေႃႈ။ ပေႃးဝႃႈလုၵ်ႉတီႈဝၼ်းထီႉ 28 ယဝ်ႉၵေႃႈတေႃႇထိုင်လိူၼ်သဵင်ႈၶႃႈၼေႃႈ ႁဝ်းၶႃႈတေၵဵပ်းၶေႃႈမုၼ်း ၵဵပ်းလၵ်းထၢၼ်ဢၼ်တီႈပီႈၼွင်ႉၶဝ်သူင်ႇမႃးပၼ်ႁေ ယဝ်ႉၵေႃႈပေႃးဝႃႈဝၼ်းထီႉ 5 မႃးၼႆႉ ႁဝ်းၶႃႈၶိုၼ်းတေမႃးလၢႆႉသူတ်းထႅင်ႈၵမ်းႁေ ၵေႃႈလိူၵ်ႈၽူႈၵမ်ႇလီၶႃႈၼေႃႈ။ ၽႂ်လႆႈၶဝ်ႈၵဵၼ်းၶႃႈၼေႃႈ ၽႂ်လႆႈႁဵတ်းတၢမ်းသၢမ်ၶေႃႈၼၼ်ႉၼႆၵေႃႈ တေမီးသုၼ်ႇလႆႈႁပ်ႉသိူဝ်ႈၼႆၶႃႈၼေႃႈ။ ၶႃႈ ယဝ်ႉၵေႃႈႁဝ်းမီးလွင်ႈတူင်ႉၼိုင်ႁၢင်ႈထႅင်ႈပႃးၶႃႈၵေႃႈ။ ဢေႃႈၶႃႈ ယဝ်ႉၵေႃႈႁဝ်းၶႃႈတေမီးလွင်ႈတူင်ႉၼိုင် ဝၼ်းဝၢႆးသေႁဝ်းၶႃႈလၢႆႉၵႂႃႇၼေႃႈ ဝၼ်းထီႉ 28 ဢေႃႈ 28 ၸႂ်ႈၼေႃႈ 28 ၼူဝ်ႇဝႅမ်ႇပႃႇ 25 ၼႆႉလူင်း လူင်းဝီႇတီႇဢူဝ်ႇ လူင်းဝီႇတီႇဢူဝ်ႇ ဢေႃႈၶႃႈ ၶႃႈ ယဝ်ႉၵေႃႈတေမီးႁၢင်ႈထႅင်ႈၼႆ ပေႃးဝႃႈ 25 လူင်းၵေႃႈ ပီႈၼွင်ႉၶဝ်ႁဵတ်းလွင်ႈတူင်ႉၼိုင်ၸွမ်းႁဝ်းၶႃႈ ယဝ်ႉၵေႃႈ 28 ၶႃႈ 28 ႁဝ်းၶႃႈတေ ဢေႃႈၶႃႈ 28 ၼႆႉ ႁဝ်းၶႃႈတေမီးလၢႆႉထႅင်ႈၵမ်းၼိုင်ႈၶႃႈၼေႃႈ။ ႁဝ်းၶႃႈတေၽိတ်ႈမွၵ်ႇဢဝ် ၽူႈၶဝ်ႈၸိူင်းၶႃႈၼေႃႈ ၽူႈဢၼ်တီႈၶဝ်ႈၸိူင်းႁဝ်းၶႃႈ မႃးဢုပ်ႇဢူဝ်းလႅၵ်ႈလၢႆႈၶႃႈၼေႃႈ ဝႃႈ လႆႈပဵၼ်ၽူႈဢၼ်တီႈ ယူႇၼႂ်းၸိူင်းၼၼ်ႉၶႃႈၼေႃႈ လႆႈလၢတ်ႈလႆႈႁၢင်ႈလႆႈ ၼႂ်းၼႆႉ မီးတၢင်း ၼႂ်းဢူၵ်းၼႂ်းၸႂ်ႁႃႉ မၼ်းၵေႃႈတၢင်းႁၼ်ထိုင်ၸိူင်ႉႁိုဝ် ဢိင်ၼိူဝ်ဢၼ်တီႈလႆႈႁပ်ႉပုၼ်ႈၽွၼ်းသေႁဵတ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၶႃႈ ယဝ်ႉၵေႃႈဝၼ်းထီႉ 5 ၵေႃႈမိူၼ်ၵၼ်ၼႆၶႃႈ ဝၼ်းထီႉ 5 တေမီးသွင်ပွၵ်ႈၼၼ်ႉၶႃႈၼေႃႈ။ ႁဝ်းၶႃႈ တေမီးဝၼ်းထီႉ 28 လႄႈ ဝၼ်းထီႉ 5 ဝၼ်းထီႉ 5 ၼႆႉၵေႃႈ တေၽိတ်ႈမွၵ်ႇဢဝ် ၽူႈၶဝ်ႈၸိူင်းႁဝ်းၶႃႈ မႃးဢုပ်ႇဢူဝ်းလႅၵ်ႈလၢႆႈၸွမ်းပီႈၼွင်ႉႁဝ်းၶႃႈမိူၼ်ၵၼ်။ ၵူၺ်းၵႃႈၼႂ်းၼၼ်ႉတေမီးၽူႈၵမ်ႇလီထႅင်ႈသၢမ်ၵေႃႉ မိူၼ်ႁဝ်းၶႃႈလၢတ်ႈၶႃႈၼေႃႈ။ ၵေႃႈ ႁဝ်းၶႃႈတေဢဝ်ၸိုဝ်ႈပီႈၼွင်ႉႁဝ်းၶႃႈ ဢၼ်တီႈႁဵတ်းၸွမ်းၼင်ႇသၢမ်ၶေႃႈၼၼ်ႉၼႆႉၵေႃႈ မႃးသႂ်ႇဝႆႉၼႂ်းၵွင်ႇ ႁႂ်ႈၵေႃႈႁဝ်းၶႃႈတေမႃးလၢႆႉ ႁႂ်ႈၵေႃႈတူၺ်းၸွမ်းၵၼ်ၶႃႈၼေႃႈ။ တူၺ်းၸွမ်းၵၼ်ၵမ်းလဵဝ်ၶႃႈ ၵမ်းၵူၺ်းပီႈၼွင်ႉႁဝ်းၶႃႈဝႃႈ ၶဝ်လိူၵ်ႈဢဝ်မႃးၵႃႈယဝ်ႉၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉႁဝ်းၶႃႈတူၺ်းၸွမ်းၵၼ် ႁဝ်းၶႃႈမီးၸိုဝ်ႈၼၼ်ႉ 10 20 30 ပၢၵ်ႇၼႆ ႁဝ်းၶႃႈၵေႃႈတေၸူၵ်းမႃးသၢမ်ၵေႃႉၼၼ်ႉၶႃႈၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးဝႃႈႁႂ်ႈႁုပ်ႈတႄႉၵေႃႈ လွင်ႈတူင်ႉၼိုင်ၶၢဝ်းတၢင်း 16 ဝၼ်း ပေႃးမႃးတူၺ်းၶိုၼ်းႁူဝ်ၶေႃႈမိူဝ်ႈၼႆႉၼႆၵေႃႈ တေပဵၼ်ဝႃႈ လွင်ႈတူင်ႉၼိုင်ၶွင်ၸုမ်းၵပ်းသၢၼ်လွင်ႈၼၢင်းယိင်းတႆး တွၼ်ႈတႃႇၶၢဝ်းတၢင်း 16 ဝၼ်း ၵၢၼ်တူင်ႉၼိုင်တႃႇၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်း မီးသင်လၢႆလၢႆၼႆလႄႈၵေႃႈ ၼိုင်ႈ ႁဝ်းၶႃႈတေမီးၸိူင်းၶႃႈၼေႃႈ ႁဝ်းၶႃႈမီးၸိူင်း ၸိုဝ်ႈႁွင်ႉဝႃႈ ထုၵ်ႇမႅၼ်ႈယဝ်ႉႁိုဝ်ၼႆ တေဢွၵ်ႇမႃးပၼ်ပီႈၼွင်ႉႁဝ်းၶဝ်လႆႈတိတ်းတၢမ်းလႆႈတူၺ်း ၸိူင်းတဵမ်မၼ်း ဝၼ်းထီႉ 25 ၶႃႈၼေႃႈ။ ယဝ်ႉၵေႃႈ လုၵ်ႉတီႈၼၼ်ႈၼႆႉ ပေႃးဝႃႈ 25 မႃးၼႆႉ ပီႈၼွင်ႉၶဝ်ၵေႃႈ တႄႇၶဝ်ႈႁူမ်ႈလွင်ႈတူင်ႉၼိုင်ၸွမ်းႁဝ်းၶႃႈလႆႈၶႃႈၼေႃႈ။ လူၺ်ႈတီႈၵၢၼ်ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း သူဝ်ႇသျႄႇမီႇတီႇယႃႇ သွၼ်ႁဝ်းၶႃႈ ယဝ်ႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ ပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈၸိူင်းၶႃႈၼေႃႈ တၢင်းႁၼ်ထိုင်ဝႃႈ ထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇၵေႃႈလီ ၼႂ်းတူင်ႇဝူင်းၸဝ်ႈၵဝ်ႇၵေႃႈလီ ၸွင်ႇယၢမ်ႈႁၼ် ယၢမ်ႈမီး ယၢမ်ႈၺႃး ၼၼ်ႉၵေႃႈ တၢင်းႁၼ်ထိုင်တီႈ တေလႆႈဢဝ်ၸႂ်ႉလွၵ်းလၢႆးၸိူင်ႉႁိုဝ် တွၼ်ႈတႃႇတေၶၢမ်ႈပူၼ်ႉ လွင်ႈႁဵတ်းႁၢႆႉၸႃႉၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉ တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် လုၵ်ႉတီႈၼၼ်ႈႁေ ႁဝ်းၶႃႈၵေႃႈတေ ပေႃးဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇမႃးသမ်ႉ ႁဝ်းၶႃႈတေႁွင်ႉ ၸၢႆးၸိူင်းၼၢင်းၸိူင်း ဢၼ်တီႈၶဝ်ႈႁူမ်ႈပႃး တီႈၼႂ်းၸိူင်း ထုၵ်ႇမႅၼ်ႈယဝ်ႉႁိုဝ် ႁဝ်းၶႃႈၼႆႉ မႃးဢုပ်ႇဢူဝ်းၸွမ်းပီႈၼွင်ႉႁဝ်းၶဝ် ၼႂ်းလၢႆးၵၢၼ်ႁႅင်းၸႂ်ယိင်းၶႃႈၼေႃႈ။ ၵေႃႈဝၼ်းသုၵ်းၶႃႈၼေႃႈ ဝၼ်းသုၵ်းၼႃႈၶႃႈၼေႃႈ ဝၼ်းသုၵ်းၼႃႈၼႃႈ ဝၼ်းထီႉ 28 ၶႃႈ ဝၼ်းထီႉ 28 ၼႆႉၼႆၵေႃႈ တေမႃး တေႁွင်ႉၸၢႆးၸိူင်းၼၢင်းၸိူင်းၶဝ်မႃးဢုပ်ႇဢူဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ ၶႂ်ႈပီႈၼွင်ႉၶဝ်ပႂ်ႉတိတ်းတၢမ်းမိူၼ်ၵၼ်ၶႃႈၼေႃႈ။ တေလႆႈဢုပ်ႇဢူဝ်း တေလႆႈထၢမ် ၵၢင်ၸႂ် ၽူႈၶဝ်ႈႁူမ်ႈၸိူင်းၶႃႈၼေႃႈ ပီႈၼွင်ႉၸၢႆးၸိူင်းၼၢင်းၸိူင်း ၽႃႉဢဵၵ်ႇၼၢင်းဢဵၵ်ႇႁဝ်းၶဝ်ၼၼ်ႉၶႃႈၼေႃႈ။ တေလႆႈထၢမ်ၵၢင်ၸႂ်ၶဝ် ယဝ်ႉၵေႃႈတေလႆႈလႅၵ်ႈလၢႆႈ တၢင်းႁူႉၵၼ်သူတ်းသူတ်းၶႃႈၼေႃႈ လႅၵ်ႈလၢႆႈငဝ်းလၢႆးႁႃႉ ပၢႆးဝူၼ်ႉႁႃႉၼၼ်ႉၶႃႈၼေႃႈ။ ၶႂ်ႈထၢမ်သင်ၵေႃႈတေထၢမ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ မႃးႁူပ်ႉၵၼ်တင်းတီႈႁဝ်းၶႃႈၼၼ်ႉၶႃႈၼေႃႈ။ ၵေႃႈတေပဵၼ်ဝၼ်းထီႉ 28 ယဝ်ႉၵေႃႈ ယွၼ်ႉပိူဝ်ႈဝႃႈ ဝၼ်းထီႉ 5 လိူၼ်တီႇသႅမ်ႇပႃႇၵေႃႈ တေမီးပႃးၼၼ်ႉၶႃႈၼေႃႈ။ လႄႈၵေႃႈ ႁူမ်ႈပႃး ပႃးၸၢႆးၸိူင်းၼၢင်းၸိူင်းႁဝ်းႁေ ယဝ်ႉၵေႃႈ ၵၢၼ်ႁဝ်းၶႃႈမႃးပိုတ်ႇပိုၼ်ၽၢဝ်ႇဝႃႈ ၽႂ်လႆႈပဵၼ်ၵူၼ်းၵၢမ်ႇလီၶႃႈၼေႃႈ။ တႄႇဝႃႈတႄႉၵေႃႈ တွၼ်ႈတီႈႁဝ်းၶႃႈတေပႂ်ႉႁပ်ႉ ၶွမ်းမႅၼ်ႉႁႃႉ လိုဝ်ဝႃႈၶေႃႈၵႂၢမ်းႁႃႉတႄႉၵေႃႈ တေႃႇထိုင်လိူၼ်သဵင်ႈၼၼ်ႉၶႃႈၼေႃႈ။ ပေႃးဝၼ်းထီႉ 5 မႃးၼႆ ႁဝ်းၶႃႈတေလႆႈႁူႉ ၶေႃႈတွပ်ႇမၼ်းဝႃႈ တေပဵၼ်ၽႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁူဝ်ႁုပ်ႈလွင်ႈတူင်ႉၼိုင်ၶႃႈၼေႃႈ။ ယဝ်ႉထႅင်ႈၽၢႆႇထႅင်ႈတၢင်းၼိုင်ႈတႄႉၵေႃႈ တေသွၼ်ႁဝ်း တွၼ်ႈတႃႇ ၵၢၼ်တူင်ႉၼိုင် ၶၢဝ်းတၢင်း 16 ဝၼ်းၼႆႉ ႁဝ်းၶႃႈၵေႃႈ တေမီးထႅင်ႈ တေၶႂ်ႈတွင်ႈထၢမ် ၽူႈထွမ်ႇငိၼ်းႁဝ်း ၼၼ်ႉၶႃႈၼေႃႈ မိူၼ်ၼင်ႇ တၢင်းၼွၵ်ႈၵေႃႈပႃး ၼၼ်ႉၶႃႈၼေႃႈ ႁၼ်ထိုင်ၸိူင်ႉႁိုဝ် ၼႂ်းလွင်ႈၸိူင်းႁႃႉ ႁူဝ်ၶေႃႈ တွၼ်ႈတႃႇ ၵိုတ်းယိုတ်းလွင်ႈႁဵတ်းႁၢႆႉၸၢၼ်းၼႆႉၼႆၵေႃႈ တေၶိုၼ်းတၢင်ႇမႃး လႄႈလႄႈ ၼႂ်းသူဝ်ႇသျႄႇမီႇတီႇယႃႇ ၼႂ်းၾဵတ်ႉသ်ပုၵ်ႉႁဝ်းၶႃႈ ၼၼ်ႉၶႃႈၼေႃႈ လွင်ႈတူင်ႉၼိုင်ၸိူဝ်းၼႆႉၵေႃႈ တေမႃးယူႇလႄႈလႄႈၼႆလႄႈၵေႃႈ မုင်ႈမွင်းဝႃႈ ပီႈၼွင်ႉၶဝ် တေပၼ်ဢဵၼ်ပၼ်ႁႅင်းႁဝ်းၶႃႈယူႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈပႂ်ႉတိတ်းတၢမ်းႁဝ်းၶႃႈလႆႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢိင်ၼိူဝ်ၶေႃႈမုၼ်းတီႈႁဝ်းၶႃႈလူင်းၵႂႃႇၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃးလႄႈ ဢမ်ႇၼၼ်ၵေႃႈ ၶေႃႈမုၼ်းမွၼ်းႁူႉ ဢၼ်ပီႈၼွင်ႉႁဝ်းၶႃႈ ႁပ်ႉႁၼ်ၼႂ်းတူင်ႇဝူင်း ဢၼ်တီႈမၼ်းၸၢင်ႈတိုၵ်ႉၶိုၵ်ႉၼိူဝ်ၼၢင်းယိင်းႁဝ်းၸိူဝ်းၼႆႉၼႆၵေႃႈ လၢတ်ႈမႃးတီႈႁဝ်းၶႃႈလႆႈၶႃႈၼႄႇ။ ၶႃႈ ၵေႃႈမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမီးဢၼ်တီႈမႃးလႅၵ်ႈလၢႆႈပၼ်ပီႈၼွင်ႉႁဝ်းၶႃႈၵေႃႈ တေမီးၸိူင်ႉၼင်ႇၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ လီၼႆ ႁႂ်ႈၶမ်းမၢႆၶိုၼ်းလၢတ်ႈထႅင်ႈၵမ်းၼိုင်ႈဝႃႈ ၶၵ်ႉတွၼ်ႈသၢမ်ဢၼ် တႃႇတေလဵၼ်ႈလွင်ႈတူင်ႉၼိုင်ၸွမ်းႁဝ်းၶႃႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းပီႈၼွင်ႉႁဝ်းၶႃႈ တေဢၼ်တိုၵ်ႉၶဝ်ႈမႃးၼႆႉ ႁမ်ႉတေတၼ်းၶိုတ်းၼၼ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ပၼ်ၼႆၵွၼ်ႇတေ မိူဝ်ႈၵႆႈတႄႉ သိူဝ်ႈၶူဝ်း ၶွင်ၶွၼ် တေလၢတ်ႈၶွင်ၶွၼ်တင်းၶႃႈၼေႃႈ။ ၵွၼ်ႇတေလၢတ်ႈလွၵ်းလၢႆးၼႆၵေႃႈ မႃးသမ်ႉပၼ် ႁဝ်းၶႃႈတေမီး ၶွင်တွၼ်ႈၶႃႈၼေႃႈ ၶွင်ၶွၼ် ၸၢၵ်ႇၸုမ်းသွၼ်းႁဝ်းၶႃႈၼေႃႈ။ ၼိုင်ႈၼႆႉၵေႃႈ တေပဵၼ်သၢႆၶေႃးငိုၼ်း တီႈမီးမိၵ်ႈမၢႆတႃႇသိၵ်ႉ လူဝ်ႇၵူဝ်ႇ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးၼၼ်ႉၶႃႈၼေႃႈ ဢၼ်ၼိုင်ႈ။ ယဝ်ႉၵေႃႈ တေပဵၼ်သိူဝ်ႈၼူၵ်ႉၵဝ်ႈတူဝ်ၶႃႈၼေႃႈ သိူဝ်ႈယိုတ်ႈ သိူဝ်ႈထီႇသျၢတ်ႉၶႃႈၼေႃႈ သိူဝ်ႈၼူၵ်ႉၵဝ်ႈတူဝ်ၽိုၼ်ၼိုင်ႈ လႄႈတင်းသိူဝ်ႈထၢပ်ႈၼွၵ်ႈၼၼ်ႉၶႃႈၼေႃႈ သိူဝ်ႈတႆးၼၼ်ႉၶႃႈၼေႃႈ။ ၵေႃႈတေပဵၼ်ၶွင်တွၼ်ႈ တွၼ်ႈတႃႇ ၽူႈၵၢမ်ႇလီ တီႈၶဝ်ႈႁူမ်ႈတူင်ႉၼိုင် ၸွမ်းႁဝ်းၶႃႈၼၼ်ႉၶႃႈၼေႃႈ။ ၵေႃႈလွၵ်းလၢႆး တွၼ်ႈတႃႇတေၶဝ်ႈႁူမ်ႈလွင်ႈတူင်ႉၼိုင်လႆႈ တွၼ်ႈတႃႇတေၶဝ်ႈ မီးသုၼ်ႇ တႃႇတေလႆႈပဵၼ်ၽူႈၵၢမ်ႇလီ လႆႈႁပ်ႉသိူဝ်ႈသၢမ်ၽိုၼ်ၼႆႉၼႆတႄႉၵေႃႈ တေလႆႈႁဵတ်းႁိုဝ်ၼႆ ၼိုင်ႈၶႃႈၼေႃႈ။ ၵေႃႈမိူဝ်ႈလဵဝ် QR ၶူတ်ႉၵေႃႈၶိုၼ်ႈဝႆႉပႃးၶႃႈၼေႃႈ။ ပေႃးဝႃႈၶႂ်ႈတိတ်းတၢမ်းဝႆႉ မိူဝ်ႈလဵဝ်ၵေႃႈ မိူဝ်ႈလဵဝ် ပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းၶွင်ႁဝ်းၼႆၵေႃႈ ပဵၼ်ႁၢင်ႈၶႃႈ ၸႂ်လမ်ၶႃႈၼႃႇ။ ၵေႃႈတိတ်းတၢမ်းပၼ်ၼၼ်ႉၶႃႈၼေႃႈ သူဝ်ႇသျႄႇမီႇတီႇယႃႇၶွင်သွၼ်းၶႃႈၼေႃႈ ဢမ်ႇဝႃႈတေပဵၼ် ၾဵတ်ႉသ်ပုၵ်ႉ ဢိၼ်ႇသတႃႇၵရႅမ်ႇ တိၵ်ႉတွၵ်ႉ ယူႇထုပ်ႉၶႃႈၼေႃႈ။ ႁဝ်းၶႃႈၵေႃႈတေမီးလၢႆလၢႆၶျွင်ႈတၢင်းႁႂ်ႈတိတ်းတၢမ်းၶႃႈၼေႃႈ။ တႄႇဝႃႈတႄႉၵေႃႈ ၶႂ်ႈႁႂ်ႈတိတ်းတၢမ်းပၼ် ၾဵတ်ႉသ်ပုၵ်ႉ လႄႈတင်း တိၵ်ႉတွၵ်ႉၶႃႈၼေႃႈ။ ယူႇထုပ်ႉၵေႃႈ ပေႃးဝႃႈမီးပီႈၼွင်ႉၶဝ်မီး ဢၶွင်ႉ ယူႇထုပ်ႉၼႆၵေႃႈ တိတ်းတၢမ်းပၼ်ၵေႃႈ ၼိုင်ႈၶႅၼ်းလီၼၼ်ႉၶႃႈၼေႃႈ။ ၵေႃႈတိတ်းတၢမ်းပၼ် သူဝ်ႇသျႄႇမီႇတီႇယႃႇႁဝ်းၶႃႈ ၵူႈဢၼ်ၶႃႈၼေႃႈ။ လႄႈဝႃႈထႅင်ႈဢၼ်ၼိုင်ႈၵေႃႈ ပေႃးဝႃႈဝၼ်းထီႉ 25 မႃး ပေႃးႁဝ်းၶႃႈလူင်းသိူင်းၶႃႈၼေႃႈ ပေႃးၸိူင်ႉ သင်ၸိူဝ်ႉဝႃႈႁဝ်းၶႃႈဢွၵ်ႇၼႆၵေႃႈ ၶႅၼ်းတေႃႈ ပီႈၼွင်ႉၶဝ် သျႄးၵႂႃႇပၼ်တီႈၼႃႈ ဢၶွင်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးပၼ်ပႃးၼႆၶႃႈၼေႃႈ။ ပေႃးသျႄးယဝ်ႉဝႃႈ ပႆႇယဝ်ႉၶႃႈ ၵေႃႈထႅင်ႈၵမ်းလဵဝ်ၵူၺ်းၶႃႈ။ ပေႃးသျႄးယဝ်ႉၵေႃႈ ႁႂ်ႈပၼ်တၢင်းႁၼ်ထိုင်ၶႃႈၼေႃႈ၊ ႁႂ်ႈပၼ်ၶွမ်းမႅၼ်ႉမႃး ၵႃႈတႂ်ႈဝီႇတီႇဢူဝ်ႇ ၵႃႈတႂ်ႈသိူင်းၶွင်ႁဝ်းၶႃႈၶႃႈၼေႃႈ ဝႃႈ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ် ၵဵဝ်ႇလူၺ်ႈ သင်ဝႃႈ ဝႃႈႁႂ်ႈတူၺ်းၸိူင်းၶႃႈၼေႃႈ ႁၼ်ထိုင်ၸိူင်ႉႁိုဝ် ထတ်းသၢင်တူၺ်းၼႂ်းတူင်ႇဝူင်းၵေႃႈလီ ထတ်းသၢင်တူၺ်းတူဝ်ၸဝ်ႈၵဝ်ႇၵေႃႈလီ မီးလွင်ႈၶုၺ်ႉႁၼ်ၸိူင်ႉႁိုဝ်ၼႆၵေႃႈ ၶႂ်ႈႁႂ်ႈၶွမ်းမႅၼ်ႉမႃး။ ဢမ်ႇၼၼ်ၵေႃႈ ဢမ်ႇလႆႈၶုၺ်ႉႁၼ်ၸိူင်ႉၼႆ ႁဝ်းလႆႈႁၼ်လွၵ်းလၢႆး တွၼ်ႈတႃႇတေၶၢမ်ႈပူၼ်ႉ ၶႂ်ႈပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွၵ်းလၢႆး တွၼ်ႈတႃႇတေႁူမ်ႈသၢင်ႈ ၸွမ်းတူင်ႇဝူင်းႁေၵေႃႈ ၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၸိူဝ်းၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ပေႃးမီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်မႃးလႆႈၼႆၶႃႈၼေႃႈ။ ပေႃးဝႃႈႁဵတ်းသၢမ်ဢၼ်ၼႆႉယဝ်ႉၼႆတႄႉၵေႃႈ ဢဝ်လၵ်းထၢၼ်သူင်ႇမႃးပၼ်တီႈၼႂ်းၶျႅတ်ႉပွၵ်ႉ ၾဵတ်ႉသ်ပုၵ်ႉၶွင်သွၼ်းၶႃႈၼေႃႈ ဝႃႈပီႈၼွင်ႉၶဝ်တိတ်းတၢမ်း သူဝ်ႇသျႄႇမီႇတီႇယႃႇသွၼ်းယဝ်ႉဝႃႈ ယဝ်ႉၵေႃႈ သျႄး ၵူတ်းလၢႆႉ ၵူတ်းသျႄး သိူင်းႁဝ်းၶႃႈယဝ်ႉယဝ်ႉ ယဝ်ႉၵေႃႈမီး ပၼ်တၢင်းႁၼ်ထိုင်ယဝ်ႉယဝ်ႉၼႆလႄႈၵေႃႈ ၶႃႈၶဝ်ၵေႃႈတေဢဝ်သႂ်ႇဝႆႉၼႂ်းသဵၼ်ႈမၢႆ တွၼ်ႈတႃႇ တေမႃးၸၢမ်းသုၼ်ႇ ပေႃးဝၼ်းထီႉ 5 တီႇသႅမ်ႇပႃႇမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶေႃႈမုၼ်းတင်းမူတ်း တီႈမိူဝ်ႈၼႆႉ ႁဝ်းၶႃႈၶႂ်ႈမႃးပၼ်ႁေ ယဝ်ႉၵေႃႈၶႂ်ႈမႃးတိုၵ်းသူၼ်း ၶႂ်ႈမႃးတုၵ်းယွၼ်းၶႃႈၼေႃႈ ၶႂ်ႈမႃးယွၼ်းတၢင်းဢီးလူ ႁႂ်ႈပီႈၼွင်ႉၶဝ် ၸွႆႈပၼ်ဢဵၼ်ပၼ်ႁႅင်းႁဝ်းၶႃႈၼႆၶႃႈ။ ၶႃႈ ၵေႃႈ ဝၼ်းထီႉ 28 ၼႆႉၵေႃႈ ပႂ်ႉပၼ်ႁႅင်းႁဝ်းၶႃႈလႆႈၶႃႈၼေႃႈ။ ၶႃႈ မိူၼ်ၶမ်းမၢႆလၢတ်ႈၵႂႃႇဝႃႈ တေၽိတ်ႈမွၵ်ႇဢဝ်ၽူႈၶဝ်ႈႁူမ်ႈၸိူင်းႁဝ်းၶႃႈ မႃးဢုပ်ႇဢူဝ်းလႅၵ်ႈလၢႆႈ ဢိင်ၼိူဝ်ဢၼ်တီႈလႆႈ လွင်ႈၸိူင်းဢၼ်တီႈလႆႈ ႁဝ်းၶႃႈလႆႈထၢႆႇထမ်းၵႂႃႇယဝ်ႉၼၼ်ႉၶႃႈၼႄႇ။ ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ၶေႃႈမုၼ်းဢၼ်တီႈႁဝ်းၶႃႈသွင်ၵေႃႉပီႈၼွင်ႉ ႁၢင်ႈႁႅၼ်းမႃးၵေႃႈ မီးၸိူင်ႉၼင်ႇၼႆ။ သင်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ ဢမ်ႇပႆႇၸႅင်ႈလႅင်းလီၼႆၵေႃႈ ၶွမ်းမႅၼ်ႉထၢမ်မႃးတီႈၼိူဝ် ၾဵတ်ႉသ်ပုၵ်ႉၽဵတ်ႉၶွင်သွၼ်းႁဝ်းၶႃႈၵေႃႈလႆႈ ဢမ်ႇၼၼ်ၵေႃႈ ၾဵတ်ႉသ်ပုၵ်ႉၽဵတ်ႉၶွင် သျၢၼ်းၼိဝ်း လႄႈတင်း မႅပ်ႉရေႇတီႇဢူဝ်ႇၵေႃႈလႆႈၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၸွင်ႇၶမ်းမၢႆမီးသင်တေလၢတ်ႈထိုင် ၽူႈထွမ်ႇငိၼ်းႁဝ်းၶႃႈထႅင်ႈၶႃႈ။ မီးယဝ်ႉၶႃႈ ၵေႃႈမွင်းဝႃႈ တေထုၵ်ႇၸႂ်ပီႈၼွင်ႉၶဝ်ၼႃႇၶႃႈၼေႃႈ။ ယဝ်ႉၵေႃႈ တေလႆႈတၢင်းႁူႉ ႁိုဝ်ဝႃႈ လႆႈထတ်းသၢင်တူၺ်းငဝ်းလၢႆးၼႂ်းပိုၼ်ႉတီႈ ငဝ်းလၢႆးဢၼ်တီႈလွင်ႈႁဵတ်းႁၢႆႉၸႃႉမီးၼိူဝ်ၼၢင်းယိင်း ဝႃႈၸိူင်ႉၼႆ။ ယဝ်ႉၵေႃႈ ၶႂ်ႈတိုၵ်းသူၼ်း ႁႂ်ႈၶဝ်ႈႁူမ်ႈပႃးလွင်ႈတူင်ႉၼိုင် တႃႇၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်း ၶၢဝ်းတၢင်း 16 ဝၼ်းၶႃႈၼေႃႈ။ တႄႇဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ တေႃႇထိုင်ဝၼ်းထီႉ 10 ၼႆႉၼႆၶႃႈၼေႃႈ။ ဢေႃႈ ၶေႃႈၽၢၵ်ႇတွၼ်ႈၵမ်းလိုၼ်းသုတ်းၶႃႈ။ ၶႃႈ ၵေႃႈတေပဵၼ် မၼ်းႁွင်ႉဝႃႈ ၽေးၸူဝ်းၽိဝ်ၼႆႉ တေလႆႈဝႃႈႁိုဝ်ၶႃႈၼႃႇ။ မၢတ်ႇၼႃႈသိူဝ်ႈ မၢတ်ႇၼႃႈသိူဝ်ႈသီၶၢဝ်ၶႃႈၼေႃႈ။ မိူၼ်မိူဝ်ႈလဵဝ်ၼႆႉတႄႉၵေႃႈ ပေႃးပဵၼ်ၼႂ်းမိူင်းထႆးတႄႉၵေႃႈ ယွၼ်ႉပိူဝ်ႈဝႃႈ ငဝ်းလၢႆးဢၼ်တီႈ ၼၢင်းႁေႃၶမ်းလူႉႁေၵေႃႈ ပိူၼ်ႈတေဢွၼ်ၵၼ်မၢတ်ႇၼႃႈသိူဝ်ႈသီလမ်ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တွၼ်ႈတႃႇဝႃႈ ႁဝ်းၶႃႈ ငိၼ်းမွင်ၸႂ်ၸွမ်းၼႆ တႄႉဝႃႈတႄႉၵေႃႈ မၢတ်ႇၼႃႈသိူဝ်ႈသီၶၢဝ်တႄႉၵေႃႈ ပေႃးဝႃႈ ၵမ်ႈၼမ်ၼမ်ၼႆတႄႉ ႁဝ်းၶႃႈတေၵႆႉတိတ်း ၼႂ်းၶၢဝ်းတၢင်းလွင်ႈတူင်ႉၼိုင် 16 ဝၼ်းၶႃႈၼေႃႈ။ ၶႃႈ သင်ဝႃႈႁဝ်းၶႃႈတိတ်းမၢတ်ႇၼႃႈသိူဝ်ႈသီၶၢဝ် ဢၼ်တေပဵၼ်ႁၢင်ႈပူဝ်းၼၼ်ႉၶႃႈၼေႃႈ ပူဝ်းသီၶၢဝ်ၼၼ်ႉၼႆတႄႉၵေႃႈ မၼ်းပွင်ႇဝႃႈႁဝ်းၶႃႈပၼ်ၶေႃႈပၼ်ၵႅၼ်ႇ တွၼ်ႈတႃႇတေၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၵူႈလွင်ႈလွင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢၼ်ၼိုင်ႈၵေႃႈ ပေႃးဝႃႈပီႈၼွင်ႉၶဝ် ၶႂ်ႈၶဝ်ႈႁူမ်ႈပႃးၼႂ်းၵၢၼ်တူင်ႉၼိုင်ၼႆၵေႃႈ ၸၢင်ႈႁဵတ်းလႆႈၶႃႈၼေႃႈ။ တိတ်း မိူၼ်ၼင်ႇႁဝ်းတိတ်းသီလမ်ၼႃႇ ႁဝ်းၵေႃႈ ၶႃႈ တိတ်းသီၶၢဝ်ပႃး လႄႈၵေႃႈ ႁဝ်းၵေႃႈပၼ်တၢင်းဢဝ်ၶေႃႈမုၼ်းမွၼ်းႁူဝ်ၼႆႉ ပိုၼ်ၽႄႈၼႂ်းတူင်ႇဝူင်းႁဝ်းပႃးၶႃႈၼေႃႈ။ လွင်ႈတီႈဝႃႈ ၵႂၢမ်းမၢႆၶွင်ၵၢၼ်တီႈႁဝ်းၶႃႈမၢတ်ႇၼႃႈသိူဝ်ႈသီၶၢဝ်ၼႆႉ ပွင်ႇဝႃႈႁဝ်းၶႃႈတေဢမ်ႇႁဵတ်းႁၢႆႉၸႃႉတေႃႇၼၢင်းယိင်း ဢမ်ႇၸႂ်ႉလွင်ႈႁဵတ်းႁၢႆႉၸႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶေႃႈမုၼ်းတီႈၶႂ်ႈၽၢၵ်ႇထိုင်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈ တွၼ်ႈတႃႇမိူဝ်ႈၼႆႉ ႁဝ်းၶႃႈသွင်ၵေႃႉပီႈၼွင်ႉ တေယွၼ်းၵိုတ်းယိုဝ်းလၢႆးၵၢၼ်သေ ၽၢတ်ႇယၢၼ်ပီႈၼွင်ႉႁဝ်းၶႃႈၵႂႃႇၵွၼ်ႇၼႆၶႃႈၼေႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝၼ်းထီႉ 28 ၼႆႉၼႆၶႃႈ။ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ။